ပဵၼ်ၼၢင်းငိုၼ်းႁွမ်ၶႃႈဢေႃႈ။ တွၼ်ႈတႃႇမိူဝ်ႈၼႆႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇၶၢဝ်ႇငၢဝ်းလွင်ႈ SSPP တင်း KIA ထဵင်မေႃးၵၼ် လွင်ႈၵဵပ်းၶွၼ်ႇ ၼႂ်းၸႄႈဝဵင်းမူႇၸေႊ။ ႁိူဝ်းမိၼ်သိုၵ်းမၢၼ်ႈ ပၼ်ႇလဵပ်ႈဝဵင်းၼမ်ႉတူႈ ၵူၼ်းပိုၼ်ႉတီႈ ဢွၼ်ၵၼ်တူၵ်းၸႂ်။ EAO ၸဵတ်းၸုမ်း လႄႈ သိုၵ်းမၢၼ်ႈ ႁူပ်ႉဢုပ်ႇၵၼ် တီႈၼေႇပျီႇတေႃႇ။ မိၼ်းဢွင်ႇလၢႆႇ လၢတ်ႈဝႃႈ ယွၼ်ႉသၢၼ်ၶတ်း ၶူင်းၵၢၼ်ၾႆးၾႃႉႁႅင်းၼမ်ႉ လႄႈ ဢမ်ႇလႆႈၾႆးၾႃႉၵုမ်ႇထူၼ်ႈ။ ဢိၵ်ႇပႃးၶၢဝ်ႇတင်းၼမ်ထႅင်ႈၶႃႈဢေႃႈ။ လိူဝ်ၼၼ်ႉ တေလႆႈငိၼ်းထွမ်ႇပႃး တွၼ်ႈၽေႃးၶတ်ႉ လွင်ႈ ႁႅင်းၵၢၼ်ယၢၼ်မိူင်း ၼႂ်းမိူင်းၶႄႇ ၺႃးၵိၼ်ၸိၵ်းတွၵ်ႇၸွၵ်း ဢမ်ႇမီးၽႂ်ႁပ်ႉႁူႉၵႄႈလိတ်ႈ ၼႆၼၼ်ႉၶႃႈဢေႃႈ။ ၶၢဝ်ႇငၢဝ်းတွၼ်ႈတႃႇဝၼ်းမိူဝ်ႈၼႆႉ ၸၢႆးႁၢၼ်သႅင် လႄႈ ယိင်းသဵဝ်ႈၶၢဝ် တေႁူမ်ႈၵၼ်ႁၢႆးငၢၼ်းၵႂႃႇၶႃႈဢေႃႈ။ မိူဝ်ႈဝႃး ဝၼ်းထီႉ 9 လိူၼ်ၸုၼ်ႇ ယၢမ်းၵၢင်ၼႂ် 11 မူင်းၶိုင်ႈ သိုၵ်းၶၢင် KIA တင်း သိုၵ်းတႆး SSPP ပဵၼ်ပၼ်ႁႃထဵင်မေႃးၵၼ် လွင်ႈၵဵပ်းငိုၼ်းၶွၼ်ႇ မေႃႈၶမ်း တီႈသူပ်းပွင်ႇ ၼမ်ႉတီး ၼမ်ႉပူဝ်ႇ ႁိမ်းဝၢၼ်ႈၵဝ်ႇသၢႆးၶၢဝ် ဢိူင်ႇၼမ်ႉဢုမ် ၸႄႈဝဵင်းမူႇၸေႊ ၸိုင်ႈတႆးပွတ်းႁွင်ႇ။ ၵူၼ်းပိုၼ်ႉတီႈ ဢၼ်ၸမ်ၸႂ်တင်းသိုၵ်းတင်းသွင်ၸုမ်း လၢတ်ႈၼႄဝႃႈ ပၼ်ႁႃမၼ်းတႄႇမႃး ၸဵမ်မိူဝ်ႈဝၼ်းထီႉ 6 သိုၵ်းၶၢင်ၶဝ် ၵႂႃႇယွၼ်းၶွၼ်ႇ ဢွင်ႈတီႈၶုတ်းၶမ်း ၶွင်ၸုမ်းသိုၵ်းတႆးသေ လႆႈထဵင်မေႃးၵၼ်။ ထိုင်မႃးၼႂ်းဝၼ်းထီႉ 9 မိူဝ်ႈဝႃးၼႆႉ သိုၵ်းၶၢင် ဢဝ်ႁႅင်းသိုၵ်းမွၵ်ႈ 10 ၵေႃႉ ၵႂႃႇတီႉၺွပ်းဢဝ် ၵူၼ်းသိုၵ်း SSPP သၢမ်ၵေႃႉ ဢၼ်တူၵ်းပုၼ်ႈၽွၼ်းဝႆႉ တီႈမေႃႇၶုတ်းၶမ်း။ ၾၢႆႇသိုၵ်း SSPP ၸင်ႇလႆႈၵႂႃႇထိုင် တီႈၼႃႈပၢၵ်ႇၽၵ်းတူ တၢင်းၶဝ်ႈတပ်ႉသိုၵ်းၶၢင်သေ ယွၼ်းၶိုၼ်းၵူၼ်းသိုၵ်း ဢၼ်သိုၵ်းၶၢင်ႁွင်ႉၵႂႃႇ။ ထိုင်တီႈထဵင်မေႃးၵၼ်ႁၢဝ်ႈႁႅင်း သဵင်ၵွင်ႈတႄႉ ဢမ်ႇတၼ်းတႅၵ်ႇၼင်ႇၵဝ်ႇ ဝႃႈၼႆ။ ၵဵဝ်ႇၵပ်းလွင်ႈၼႆႉသေ ၽူႈမီးပုၼ်ႈၽွၼ်း ၼႂ်းၸုမ်း SSPP ဢၼ်တူင်ႉၼိုင်ယူႇတီႈၼႂ်းပိုၼ်ႉတီႈ ၵေႃႉၼိုင်ႈ လၢတ်ႈၼႄဝႃႈ ၾၢႆႇမဵဝ်းၼႄႇမူး သိုၵ်းၶၢင်ၶဝ် ၶိုၼ်းမႃးယွၼ်းတွင်းပၢၼ်ႇသေ လႆႈဢုပ်ႇဢူဝ်းၵၼ်ယဝ်ႉတူဝ်ႈလီငၢမ်း။ ၵူၼ်းသိုၵ်း SSPP သၢမ်ၵေႃႉ ဢၼ်ၶဝ်ႁွင်ႉၵႂႃႇၼၼ်ႉၵေႃႈ ပွႆႇပၼ်ၶိုၼ်း။ ပိူင်လူင်မၼ်းတႄႉ ပၼ်ႁႃၼႆႉ ပဵၼ်ယွၼ်ႉၸုမ်းသိုၵ်းၶၢင်ၶဝ် ၶႂ်ႈဢၢၼ်းမႃးၵဵပ်းၶွၼ်ႇ ၼႂ်းမုၵ်ႉၸုမ်းၵူၺ်း ဝႃႈၼႆ။ လွင်ႈၼႆႉ ၾၢႆႇသိုၵ်းၶၢင် KIA တႄႉ ပႆႇႁၼ်ပိုၼ်ၽၢဝ်ႇဢွၵ်ႇ ပဵၼ်တၢင်းၵၢၼ်သင်။ ၼႂ်းႁူဝ်လိူၼ်ၸုၼ်ႇၼႆႉ သိုၵ်းမၢၼ်ႈယိုတ်းမိူင်း ဢဝ်ႁိူဝ်းမိၼ် ဝၢႆႇတူၺ်း ပၼ်ႇလဵပ်ႈဝဵင်းၼမ်ႉတူႈ ၸိုင်ႈတႆးပွတ်းႁွင်ႇ ၶိူဝ်းယႂ်းလႄႈ ႁဵတ်းႁႂ်ႈၵူၼ်းပိုၼ်ႉတီႈ ဢိၵ်ႇပႃး ပေႃႈမႄႈလႄႈ လုၵ်ႈႁဵၼ်းလုၵ်ႈဢွၼ်ႇ မႆႈၸႂ်လွင်ႈႁူမ်ႇလူမ်ႈ ဢမ်ႇႁတ်းၵႂႃႇႁဵၼ်းလိၵ်ႈလီလီ ဝႃႈၼႆ။ ၵူၼ်းပိုၼ်ႉတီႈလၢတ်ႈဝႃႈ ပူၼ်ႉမႃးလၢႆဝၼ်းၼႆႉ ႁိူဝ်းမိၼ်သိုၵ်းမၢၼ်ႈ မႃးပၼ်ႇလဵပ်ႈထႅင်ႈ ႁဵတ်းႁႂ်ႈၵူၼ်းမိူင်း မႆႈၸႂ်တူၵ်းၸႂ်ၵၼ်။ ယွၼ်ႉႁိူဝ်းမိၼ်သိုၵ်းမၢၼ်ႈ မႃးပၼ်ႇလဵပ်ႈလႄႈ သိုၵ်းတဢၢင်းၵေႃႈ လႆႈသင်ႇဢိုတ်းဝႆႉ ႁူင်းႁဵၼ်းၸူဝ်ႈၶၢဝ်း တိုၵ်ႉပိုတ်ႇၶိုၼ်း မိူဝ်ႈဝႃးဝၼ်းသိုၼ်းၼႆႉၵူၺ်း ဝႃႈၼႆ။ ဝဵင်းၼမ်ႉတူႈၼႆႉ သိုၵ်းတဢၢင်း ႁူမ်ႈၵၼ်တင်းၸုမ်းဢူၺ်းလီပွတ်းႁွင်ႇသေ ယိုတ်းၽွင်းငမ်းဝဵင်းမႃး ၸဵမ်မိူဝ်ႈၽႅၼ်ယဵၼ်သိုၵ်း 1027။ ယၢမ်းလဵဝ် ၽၢႆႇပၢႆးပိၺ်ႇၺႃႇတဢၢင်း TLEC ပိုတ်ႇဝႆႉ ႁူင်းႁဵၼ်းၸၼ်ႉသုင် ၸၼ်ႉၵၢင် လႄႈ ၸၼ်ႉငဝ်ႈ ၸၼ်ႉဢွၼ်ႇ လၢႆလၢႆတီႈ တီႈၼႂ်းၼႃႈတီႈသိုၵ်းတဢၢင်းၵုမ်းၵမ်။ မိူဝ်ႈလိူၼ်ပူၼ်ႉမႃးၼႆႉ သိုၵ်းမၢၼ်ႈယိုတ်းမိူင်း တင်းသိုၵ်းတဢၢင်း ႁူပ်ႉဢုပ်ႇၵၼ်တီႈမိူင်းၶႄႇ။ မိူဝ်ႈၼၼ်ႉ မီးၶၢဝ်ႇလိုဝ်းဢွၵ်ႇမႃးဝႃႈ သိုၵ်းမၢၼ်ႈပၼ်ႁႅင်းဢီးသိုၵ်းတဢၢင်း ႁႂ်ႈထွႆဢွၵ်ႇၶိုၼ်း ဝဵင်းၼမ်ႉတူႈ ၼမ်ႉၶမ်း မိူင်းလူင် လႄႈ မိူင်းငေႃႉ။ ဝၢႆးလင်ၼၼ်ႉ တပ်ႉသိုၵ်းမၢၼ်ႈ ၸႂ်ႉႁိူဝ်းမိၼ်တိုၵ်း ပၼ်ႇလဵပ်ႈလွၵ်ႇငိူတ်ႈ ၼႂ်းၼႃႈတီႈသိုၵ်းၸၢဝ်းၶိူဝ်းၵုမ်းၵမ် ဝႃႈၼႆ။ ၼႂ်းဝၼ်းထီႉ 9 လိူၼ်ၸုၼ်ႇ မိူဝ်ႈဝႃးၼႆႉ ၸုမ်းမီးၵွင်ႈၵၢင်ႇၸၢဝ်းၶိူဝ်း ၸိူဝ်းလူင်းလၢႆးမိုဝ်းၵိုတ်းတိုၵ်း NCA ဝႆႉ ၸဵတ်းၸုမ်းၼၼ်ႉ ႁူပ်ႉထူပ်းဢုပ်ႇဢူဝ်းၵၼ်တင်း ၶွမ်ႇမတီႇႁဵတ်းသၢင်ႈၵၢၼ်ငမ်းယဵၼ် လႄႈ ၵၢၼ်ၽွမ်ႉႁူမ်ႈၸိူဝ်ႉၸၢတ်ႈ သိုၵ်းမၢၼ်ႈယိုတ်းမိူင်း တီႈဝဵင်းလူင်ၼေႇပျီႇတေႃႇ။ တီႈပၢင်ၼၼ်ႉ ၸဝ်ႈသိုၵ်းလူင်ၸၢႆးငိုၼ်း ၵေႃႉၼမ်းၼႃႈ ၽူႈၶဝ်ႈၸုမ်းလူင်းလၢႆးမိုဝ်းၵိုတ်းတိုၵ်း ပႅတ်ႇၵေႃႉသေၵေႃႈ ဢုပ်ႇဢူဝ်းၸွမ်း ႁူဝ်ပဝ်ႈၶွမ်ႇမတီႇႁဵတ်းသၢင်ႈလွင်ႈငမ်းယဵၼ် လႄႈ ၵၢၼ်ၽွမ်ႉႁူမ်ႈၸိူဝ်ႉၸၢတ်ႈ NSPNC ဢၼ်ၸွမ်သိုၵ်းယႃႇပေႉ ဢွၼ်ႁူဝ်ဝႆႉၼၼ်ႉ။ ၾၢႆႇၸုမ်းမီးၵွင်ႈၵၢင်ႇၸၢဝ်းၶိူဝ်း ၸဵတ်းၸုမ်း ပိုၼ်ၽၢဝ်ႇဢွၵ်ႇပဵၼ်တၢင်းၵၢၼ်ဝႆႉဝႃႈ ၸုမ်းၽႂ်မၼ်း လႆႈဢုပ်ႇဢူဝ်းၵၼ်မႃး ၶႅမ်ႉလႅပ်ႈလီငၢမ်းယဝ်ႉသေ ၸင်ႇမီးၶေႃႈတႅပ်းတတ်းဝႃႈ တေဢုပ်ႇဢူဝ်းလွင်ႈငမ်းယဵၼ်ၸွမ်းသိုၵ်းမၢၼ်ႈ မီးၵၢင်ၸႂ် ၶႂ်ႈႁဵတ်းသၢင်ႈၵၢၼ်ငမ်းယဵၼ်ၵႂႃႇ ႁႂ်ႈၵိုင်ႇငၢမ်ႇတင်းငဝ်းလၢႆး။ ၼင်ႇႁိုဝ်ၸုမ်းၸိူဝ်းဢမ်ႇပႆႇၶဝ်ႈမႃးလႆႈ ၼႂ်းသဵၼ်ႈတၢင်းၶၵ်ႉၵၢၼ်ငမ်းယဵၼ်ၼၼ်ႉၼႆၵေႃႈ ႁႂ်ႈပေႃးၶဝ်ႈမႃးဢုပ်ႇဢူဝ်းၸွမ်းလႆႈၼၼ်ႉ တေသိုပ်ႇၶတ်းၸႂ်ၵႂႃႇလႄႈ ယိူင်းဢၢၼ်းတႃႇၵေႃႇသၢင်ႈလွင်ႈငမ်းယဵၼ် ႁႂ်ႈမၼ်ႈၵိုမ်းၵႂႃႇ ၶၢဝ်းႁိုင်ၸဵမ်ၸိူဝ်းၼႆႉ ဝႃႈၼႆ။ ၵွၼ်ႇၼႃႈ ၸုမ်းမီးၵွင်ႈၵၢင်ႇၸၢဝ်းၶိူဝ်း ၸိူဝ်းလူင်းလၢႆးမိုဝ်းၵိုတ်းတိုၵ်းဝႆႉ ၸဵတ်းၸုမ်း ပႆၵႂႃႇႁူပ်ႉထူပ်းၵၼ်တင်းသိုၵ်းမၢၼ်ႈၼႆႉ ၸုမ်းၽွမ်ႉႁူမ်ႈၵၢၼ်ၸိူဝ်ႉၸၢတ်ႈတႆးလႅင် SNA ၼႆႉၵေႃႈ ၵႂႃႇႁူပ်ႉထူပ်းဢုပ်ႇဢူဝ်းၸွမ်း NSPNC တီႈဝဵင်းလူင်ၼေႇပျီႇတေႃႇ မိူဝ်ႈဝၼ်းထီႉ 5 လိူၼ်ၸုၼ်ႇၼႆႉ။ ၽွင်းမိူဝ်ႈႁူပ်ႉထူပ်းဢုပ်ႇဢူဝ်းၵၼ်ၼၼ်ႉ တႃႇဢဝ်ၶိုၼ်းၼႃႈတီႈ ၸိူဝ်းမီးၵူၼ်းၸၢဝ်းၶိူဝ်းတႆးလႅင်ယူႇသဝ်း ၼႂ်းတိူင်းၸႄႈၵႅင်း မႃးပဵၼ်ပိုၼ်ႉတီႈၽွင်းငမ်းႁင်းၶေႃ ႁႂ်ႈထုၵ်ႇမႅၼ်ႈၸွမ်းပၵ်းပိူင်ပဵၼ်တၢင်းၵၢၼ် လွင်ႈၵၢၼ်ၼိမ်တဵင်ႈၸွမ်းလႅၼ်လိၼ် ၸႄႈမိူင်းၶၢင်လႄႈ တိူင်းၸႄႈၵႅင်း ပိူဝ်ႈတႃႇႁူမ်ႈမိုဝ်းၵၼ်တင်း လူင်ပွင်ၸိုင်ႈသေ ယူႇသဝ်းၵႂႃႇႁႂ်ႈၵတ်းယဵၼ် လႆႈဢုပ်ႇဢူဝ်းၵၼ်ၵႂႃႇ ၸဵမ်ၸိူဝ်းၼႆႉ ဝႃႈၼႆ။ ၵူၼ်းၼုမ်ႇၸၢႆးၵေႃႉၼိုင်ႈ ဢၢၼ်းလၵ်ႉဢဝ်သၢႆတွင်းသၢႆၾႆး ၺႃးၾႆးၾႃႉသွတ်ႉတၢႆထင်တီႈ ၼႂ်းဝဵင်းဢွင်ႇပၢၼ်း ၸိုင်ႈတႆးပွတ်းၸၢၼ်း ဝႃႈၼႆ။ လွင်ႈၼႆႉပဵၼ်ၵႂႃႇမိူဝ်ႈဝၼ်းထီႉ 9 လိူၼ်ၸုၼ်ႇ ယၢမ်းၵၢင်ၶမ်ႈ တီႈထရၢၼ်ႇသၾေႃႇမႃႇ တီႈၵျွင်းမုၼ်ၸဝ်ႈ ပွၵ်ႉယွတ်ႇတဵတ်ႉ ဝဵင်းဢွင်ႇပၢၼ်း။ ၵူၼ်းၼုမ်ႇၵေႃႉဢၼ်ၺႃးၾႆးၾႃႉသွတ်ႉတၢႆၼၼ်ႉ မီးဢႃႇယု 24 ပီ ပဵၼ်ၵူၼ်းၼႂ်းပွၵ်ႉ 3 ဝဵင်းဢွင်ႇပၢၼ်း။ မၼ်းၸၢႆးယိပ်းတင်းၶိူင်ႈတတ်းသၢႆၾႆးသေ ဢၢၼ်းတေလၵ်ႉတတ်းဢဝ်သၢႆတွင်းသၢႆၾႆး ဢၼ်မီးတီႈၶိူင်ႈပိုၼ်ၾႆးၾႆးၾႃႉ ထရၢၼ်ႇသၾေႃႇမႃႇ။ ၽွင်းၼၼ်ႉ ၺႃးၾႆးၾႃႉသွတ်ႉတူဝ်မၼ်းၸၢႆးသေ တၢႆထင်တီႈၵႂႃႇ ဝႃႈၼႆ။ ၼွၵ်ႈလိူဝ်တီႈဝဵင်းဢွင်ႇပၢၼ်း တၢင်ႇတီႈတၢင်ႇဝဵင်းၵေႃႈ ၵႆႉၺႃးလၵ်ႉဢဝ်သၢႆၾႆးသၢႆတွင်း ၶိူင်ႈၸႂ်ႉၶူဝ်းတိုဝ်း ဢိၵ်ႇပႃးၵႃးတင်းလူတ်ႉၶိူင်ႈ။ လွင်ႈၼႆႉယူႇတီႈၽူႈၵွၼ်းဝၢၼ်ႈဢိူင်ႇဝဵင်း ဢမ်ႇဢဝ်ပုၼ်ႈၽွၼ်း တီႉၺွပ်းပၼ်လႆႈႁႂ်ႈထိုင်တီႈ ၵူၼ်းမိူင်းတိုၵ်ႉလႆႈလူႉယႂ်ႇသုမ်းၼမ်ၸွမ်း ဝႃႈၼႆ။ ႁူင်းႁုင်ၽွႆႉၶွမ်ႇမိဝ်ႇၼီႇၶေႇ တီႈဝၢၼ်ႈလွႆသႅင် ဢိူင်ႇဝၢၼ်ႈပၢတ်ႇ ဝဵင်းၵႃလိၼၼ်ႉ ႁဵတ်းႁႂ်ႈပဵၼ်လူမ်းမူၺ်ႁၢင်ႈႁၢဝ်ႈႁႅင်း။ တုမ်ႉယွၼ်ႈပၢႆးယူႇလီၵူၼ်းမိူင်းပိုၼ်ႉတီႈ ထိုင်တီႈထူၺ်ႈၸႂ်ၵပ်ႉ ၼွၼ်းဢမ်ႇလပ်း ၸဵမ်ၸိူဝ်းၼႆႉ။ ႁူင်းႁုင်ၾႆးၼၼ်ႉ မီးၸမ်ဝၢၼ်ႈလွႆသႅင်။ ၼႂ်းပီၼႆႉ လႆႈဢၢႆသႅဝ်ႁႅင်းမႃးတႄႉတႄႉ မိူၼ်သႅဝ်ၸုတ်ႇယၢမ်းသေဢွၵ်ႇမႃး လႆႈသုတ်ႇဢၢႆမၼ်းတင်းပီယဝ်ႉလႄႈ ယူႇယၢပ်ႇတႄႉတႄႉၼႆ ၵူၼ်းပိုၼ်ႉတီႈၵေႃႉၼိုင်ႈတႄႉ လၢတ်ႈၼင်ႇၼႆ။ ႁူင်းႁုင်ၾႆးၼႆႉ တႄႇမႃးၸဵမ်မိူဝ်ႈပီ 2012 ပၼ်ၵၢၼ်မႃးႁိုင်ၶၢဝ်းတၢင်းမွၵ်ႈ 10 ပီယဝ်ႉ လႆႈၵိုတ်းယင်ႉၵႂႃႇၸူဝ်ႈၶၢဝ်း။ ဝၢႆးၼၼ်ႉ ၶွမ်ႇပၼီႇၶႄႇ မႃးသိုဝ်ႉႁဵတ်းၶိုၼ်း ႁၼ်ႉတေႃႇထိုင်ယၢမ်းလဵဝ်။ ဢိင်ၼိူဝ်လွင်ႈၼႆႉသေ ၵူၼ်းမိူင်းပိုၼ်ႉတီႈ တုၵ်းယွၼ်းဝႆႉဝႃႈ ၼင်ႇႁိုဝ်တေဢမ်ႇတုမ်ႉယွၼ်ႈပၢႆးယူႇလီၵူၼ်းဝၢၼ်ႈၼၼ်ႉ သင်ပဵၼ်လႆႈ ၶႂ်ႈႁႂ်ႈၵႂႃႇႁဵတ်းတီႈၵႆဝၢၼ်ႈ ယႃႇႁႂ်ႈဢၢႆၾႆးမႃးတုမ်ႉတိူဝ်ႉၵူၼ်းဝၢၼ်ႈ။ ယူႇတီႈၶွမ်ႇပၼီႇဝၢၼ်ႈလွႆသႅင်ၼႆႉၵေႃႈ လႆႈႁူမ်ႈၵၼ်တုၵ်းယွၼ်း ယိုၼ်ႈလိၵ်ႈထိုင်ဝႆႉတီႈ ၽူႈမီးပုၼ်ႈၽွၼ်းၶဝ်ယူႇ ဝႃႈၼႆ။ ၼႂ်းပိုၼ်ႉတီႈၼၼ်ႉ ၵမ်ႈၼမ်ပဵၼ်ၸၢဝ်းၶိူဝ်းလွႆလႄႈ ပီႈၼွင်ႉတႆး ယူႇသဝ်းဝႆႉသေ တၢင်ႇၸၢဝ်းၶိူဝ်းၵမ်ႈၽွင်ႈၼႆႉၵေႃႈ ယူႇသဝ်းႁူမ်ႈၵၼ်ဝႆႉ ပဵၼ်ၼႂ်းၼႃႈတီႈသိုၵ်းၵူၼ်းမိူင်းလႄႈ သိုၵ်းမၢၼ်ႈယိုတ်းမိူင်း တူင်ႉၼိုင်ဝႆႉ။ ၸွမ်ၸိုင်ႈသိုၵ်းမၢၼ်ႈယိုတ်းမိူင်း မိၼ်းဢွင်ႇလၢႆႇ လၢတ်ႈတီႈၼႂ်းပၢင်ၵုမ် ၼေႇပျီႇတေႃႇ ပူၼ်ႉမႃး မိူဝ်ႈဝၼ်းထီႉ 8 ၼႆႉဝႃႈ မႄႈၼမ်ႉၵႄႈၼမ်ႉ ၸိူဝ်းမီးဝႆႉတီႈၼႂ်းမိူင်းၼႆႉ ၵုမ်ႇထူၼ်ႈပဵင်းပေႃး တႃႇႁဵတ်းဢွၵ်ႇႁႅင်းၾႆးၾႃႉလႆႈ။ ၵူၺ်းၵႃႈ ယွၼ်ႉမီးၵူၼ်းၸိူဝ်းဢမ်ႇႁၼ်လီသေ သၢၼ်ၶတ်းလႄႈ ႁဵတ်းႁႂ်ႈၶူင်းၵၢၼ်ယႂ်ႇလူင် တႃႇႁဵတ်းဢွၵ်ႇႁႅင်းထၢတ်ႈၾႆးၾႃႉ ၸိူင်ႉထိူင်းဝႆႉ ဝႃႈၼႆ။ လွင်ႈၼႆႉ မၼ်းၸၢႆးသိုပ်ႇလၢတ်ႈထႅင်ႈဝႃႈ ယွၼ်ႉဢမ်ႇမေႃဢွၼ်ၵၼ်ၸႂ်ႉတိုဝ်းၼမ်ႉ ႁႂ်ႈမီးၽွၼ်းလီလႄႈ သၢႆၼမ်ႉၼႂ်းမႄႈၼမ်ႉၵႄႈၼမ်ႉ လႆလူင်းၶဝ်ႈၵႂႃႇတီႈၼႂ်းပၢင်ႇလၢႆႇသေ ႁဵတ်းႁႂ်ႈၸိုင်ႈမိူင်း မီးလွင်ႈလူႉသုမ်းၼမ် ဝႃႈၼႆ။ ႁႅင်းၾႆးၾႃႉ ဢၼ်ၸၢင်ႈႁဵတ်းဢွၵ်ႇလႆႈၼႂ်းမိူင်းၼႆႉ မီး 100,000 မႅၵ်ႉၵႃႇဝတ်ႉပၢႆသေတႃႉ ဢၼ်ႁဵတ်းဢွၵ်ႇဝႆႉယၢမ်းလဵဝ်ၼႆႉ မီးမွၵ်ႈ 3,500 မႅၵ်ႉၵႃႇဝတ်ႉၵူၺ်း။ ၵွပ်ႈၼၼ် ၼင်ႇႁိုဝ်တေၸၢင်ႈႁဵတ်းဢွၵ်ႇၾႆးၾႃႉလႆႈၼမ်ၼမ်ၼၼ်ႉ တေၶတ်းၸႂ်ႁဵတ်းသၢင်ႈ ႁႂ်ႈတိူဝ်းမီးၵၢၼ်လူင်းတိုၼ်းလၢင်းမႃးထႅင်ႈၼမ်ၼမ် ဝႃႈၼႆ။ ယၢမ်းလဵဝ် မိၼ်းဢွင်ႇလၢႆႇ မွၵ်ႇႁွင်ႉႁႂ်ႈၸဝ်ႈၵၢၼ်ပၢႆးမၢၵ်ႈမီး မႃးလူင်းတိုၼ်းလၢင်းတီႈၼႂ်းၶူင်းၵၢၼ်ႁဵတ်းဢွၵ်ႇႁႅင်းထၢတ်ႈၾႆးၾႃႉဝႆႉ။ ၶူင်းၵၢၼ်တႃႇတေႁဵတ်းဢွၵ်ႇၾႆးၾႃႉ တီႈၼိတ်ႉသူင်ႇ ဢၼ်ၵိုတ်းယင်ႉဝႆႉၶၢဝ်းတၢင်း 10 ပီ ယွၼ်ႉၵူၼ်းမိူင်းသၢၼ်ၶတ်းၼၼ်ႉၵေႃႈ ၸုမ်းလူင်ပွင်ၸိုင်ႈသိုၵ်းမၢၼ်ႈယိုတ်းမိူင်း ႁၢင်ႈႁႅၼ်းတႃႇတေတႄႇပၼ်ၵၢၼ်ၶိုၼ်း ဝႃႈၼႆ။ တႃႇတေလႆႈၶူင်းၵၢၼ်ၼိတ်ႉသူင်ႇၼႆႉ ၼႂ်းႁူဝ်ပီၼႆႉ ၸုမ်းလူင်ပွင်ၸိုင်ႈသိုၵ်းမၢၼ်ႈယိုတ်းမိူင်း ၶႂ်ႈႁဵတ်းပၢင်ႁူပ်ႉထူပ်းၵၼ်တင်းၵူၼ်းပိုၼ်ႉတီႈၼႂ်းမိူင်းၶၢင်။ သိုၵ်းမၢၼ်ႈတိုၵ်းသူင်ႇလၢတ်ႈဝႃႈ ၶူင်းၵၢၼ်ၼႆႉ တေၸွႆႈၽိူမ်ႉထႅမ်ပၼ် လွင်ႈလူဝ်ႇၾႆးၾႃႉၼႂ်းမိူင်း၊ တေၸွႆႈႁဵတ်းႁႂ်ႈလွင်ႈယူႇသဝ်းၵူၼ်းမိူင်းၼႂ်းပိုၼ်ႉတီႈ မီးလွင်ႈႁုၼ်ႈမိုၼ်းၶိုၼ်ႈယႂ်ႇ မီးၵၢၼ်ငၢၼ်း။ ႁႅင်းၾႆးၾႃႉဢၼ်ႁဵတ်းဢွၵ်ႇမႃးလႆႈၼၼ်ႉ တေၸႂ်ႉတိုဝ်းၼႂ်းပိုၼ်ႉတီႈဢွၼ်တၢင်း ပေႃးလႆႈၸင်ႇႁႂ်ႈဢွၵ်ႇၵႂႃႇၸႂ်ႉတၢင်ႇတီႈ။ ၾၢႆတႄႉ တေၵေႃႇသၢင်ႈႁႂ်ႈၸၢင်ႈၶၢမ်ႇလႆႈႁႅင်းၽႅၼ်ႇလိၼ်ဝႆ 8 မႅၵ်ႉၼီႇၸုလႄႈ ဢမ်ႇလူဝ်ႇမႆႈၸႂ်လွင်ႈၽေးၽႅၼ်ႇလိၼ်ဝႆ ၸဵမ်ၸိူဝ်းၼႆႉ ဝႃႈၼႆ။ ဝၢႆးသေၽႅၼ်ႇလိၼ်ဝႆႁႅင်းယႂ်ႇ 7.8 မႅၵ်ႉၼီႇၸု ၶွၼ်ႈဝႆၵႂႃႇတီႈၵုၼ်မိၼ်းတႃႇၼႃႇဢူဝ်ႇ မိူင်းၾိလိပ်ႉပိၼ်းပွတ်းၸၢၼ်း ၼႂ်းဝၼ်းထီႉ 8 လိူၼ်ၸုၼ်ႇၼႆႉယဝ်ႉ ၽႅၼ်ႇလိၼ်ဝႆႁႅင်းလဵၵ်ႉ သၼ်ႇဝႆၸွမ်းၽၢႆႇလင်ထႅင်ႈ ၼပ်ႉႁူဝ်ပၢၵ်ႇၵမ်း ဝႃႈၼႆ။ တေႃႇထိုင်ၼႂ်းဝၼ်းထီႉ 9 ယၢမ်းဝၢႆးဝၼ်း မိူဝ်ႈဝႃး တီႈမိူင်းၾိလိပ်ႉပိၼ်းၼၼ်ႉ ယွၼ်ႉၽႅၼ်ႇလိၼ်ဝႆၼႆႉသေ မီးၵူၼ်းလူႉတၢႆယူႇ 37 ၵေႃႉ၊ မၢတ်ႇၸဵပ်းယူႇထႅင်ႈမွၵ်ႈ 500 ၵေႃႉ၊ ႁိူၼ်းယေးလူႉၵွႆႁိမ်းၸမ် 2,000 လင်လႄႈ ႁူင်းႁဵၼ်း လူင်ပွင်ၸိုင်ႈၸိူဝ်းၼႆႉၼႆႉၵေႃႈ တင်းသဵင်ႈၼႆႉ လူႉၵွႆၵႂႃႇမွၵ်ႈ 6,000 လင် ဝႃႈၼႆ။ ယွၼ်ႉၽႅၼ်ႇလိၼ်ဝႆၼႆႉသေ ႁိူၼ်းတိုၵ်းလႄႈ သဵၼ်ႈတၢင်းၵႂႃႇမႃးၸိူဝ်းၼႆႉ ၵူၼ်းပင်းလူႉၵွႆၵႂႃႇတင်းၼမ်။ တီႈၼိူဝ်ၵုၼ်ဢၼ်မီးၸမ်သုၼ်ၽႅၼ်ႇလိၼ်ဝႆၼၼ်ႉၼႆႉၵေႃႈ လႅင်းၾူင်းၾႆးၾႃႉၸိူဝ်းၼႆႉၶၢတ်ႇဝႆႉ။ ၽူႈမီးပုၼ်ႈၽွၼ်းၶဝ်တႄႉ လၢတ်ႈၼႄဝႃႈ ႁူဝ်ၼပ်ႉၵူၼ်းလူႉတၢႆၼႆႉ ၸၢင်ႈၼမ်ၶိုၼ်ႈမႃးထႅင်ႈ။ ယၢမ်းလဵဝ်ၼႆႉ တိုၵ်ႉသႂ်ႇႁႅင်းၶတ်းၸႂ်ႁဵတ်းသၢင်ႈ ၵၢၼ်သွၵ်ႈႁႃၸွႆႈထႅမ်ဝႆႉယူႇ ဝႃႈၼႆ။ ၽႅၼ်ႇလိၼ်ဝႆတီႈမိူင်းၾိလိပ်ႉပိၼ်းပွၵ်ႈၼႆႉ ပဵၼ်ယွၼ်ႉၶႅပ်းၽႅၼ်ႇလိၼ်လူင် ၵူဝ်ႇတႃႇပႃႇတူဝ်ႇ ဢၼ်မီးတီႈတႂ်ႈပိုၼ်ႉၼမ်ႉပၢင်ႇလၢႆႇ မိူင်းၾိလိပ်ႉပိၼ်းပွတ်းၸၢၼ်း သၼ်ႇၶွၼ်းတူင်ႉၼိုင်လႄႈ ၸင်ႇပဵၼ်မႃး။ မိူဝ်ႈပီ 1976 ၼႂ်းပိုၼ်ႉတီႈၼၼ်ႉ ၽႅၼ်ႇလိၼ်ဝႆႁႅင်းယႂ်ႇ 7.9 မႅၵ်ႉၼီႇၸု တူင်ႉၼိုင်ဝႆၶွၼ်းၵႂႃႇ ႁဵတ်းႁႂ်ႈပဵၼ်ပႃးၽေးၼမ်ႉလူင်သူႇၼႃႇမီႇသေ မီးၵူၼ်းလူႉတၢႆၵႂႃႇထိုင်မွၵ်ႈ 5,000 ၵေႃႉၼႆ ဝႃႈၼႆ။ ပေႃးထိုင်မႃးဝၼ်းထီႉ 12 13 လိူၼ်ၸုၼ်ႇၼႆႉ ၽွင်းလူင်ၽၢႆႇလွၵ်ႈမိူင်း မိူင်းလၢဝ်း တေဢွၵ်ႇၶၢဝ်းတၢင်းမႃးတီႈမိူင်းႁူမ်ႈတုမ်မိူင်းမၢၼ်ႈ ဝႃႈၼႆ။ ၶၢဝ်ႇၼႂ်းပိုၼ်ႉတီႈႁၢႆးငၢၼ်းဝႆႉဝႃႈ ၵၢၼ်ဢွၵ်ႇၶၢဝ်းတၢင်းပွၵ်ႈၼႆႉ ပဵၼ်တွၼ်ႈတႃႇၵေႃႇသၢင်ႈႁႂ်ႈမုတ်ႉၵိုဝ်းၵႄႈၵၢင်သွင်ၸိုင်ႈမိူင်း ၼႅၼ်ႈၼႃမႃးလႄႈ ၼင်ႇႁိုဝ်မိူင်းယူႇႁိမ်းၸမ် ပေႃးတေၸၢင်ႈႁူမ်ႈၵၼ်ႁဵတ်းသၢင်ႈၵၢၼ်ငၢၼ်းၵႂႃႇ ၵႂၢင်ႈၶႂၢင်လိူဝ်ၼႆႉထႅင်ႈ ဝႃႈၼႆ။ ဝၢႆးလင်ၶွတ်ႇၽွတ်ႈၸုမ်းလူင်ပွင်ၸိုင်ႈမႂ်ႇၶိုၼ်းၼႆႉ သိုၵ်းမၢၼ်ႈၶိုၼ်းၶတ်းၸႂ်ႁဵတ်းသၢင်ႈ ၼင်ႇႁိုဝ်တေၶဝ်ႈဢွၵ်ႇၼႂ်းၸုမ်းဢႃႇသီႇယၼ်ႇလႆႈမိူၼ်ၵဝ်ႇ။ မွၵ်ႇႁွင်ႉဢဝ်ၽွင်းလူင်ၽၢႆႇၼွၵ်ႈမိူင်းဢႃႇသီႇယၼ်ႇလၢႆလၢႆမိူင်း မႃးႁူပ်ႉဢုပ်ႇၵုမ်ၵၼ်တီႈမိူင်းမၢၼ်ႈ။ မိူဝ်ႈပူၼ်ႉမႃးပႆႇႁိုင်ၼႆႉၵေႃႈ ၽွင်းလူင်ၽၢႆႇၼွၵ်ႈမိူင်းၾိလိပ်ႉပိၼ်း မိူင်းထႆး တင်းမိူင်းမလေးသျႃး ဢွၵ်ႇၶၢဝ်းတၢင်းမႃးဢႅဝ်ႇတီႈမိူင်းႁူမ်ႈတုမ်မိူင်းမၢၼ်ႈမိူၼ်ၵၼ် ဝႃႈၼႆ။ ၼႂ်းဝၼ်းထီႉ 8 ပူၼ်ႉမႃးၼႆႉၵေႃႈ ၸွမ်ၸီးတပ်ႉသိုၵ်းမၢၼ်ႈ ၸွမ်သိုၵ်းလူင် ယေးဝုၼ်းဢူး တင်းၵႅမ်ၽူႈမီးၸၼ်ႉသုင် ႁွင်ႈၵၢၼ်ၽၢႆႇဢွၼ်ႁူဝ် တပ်ႉသိုၵ်းၵူၼ်းမိူင်းမိူင်းလၢဝ်း ႁူပ်ႉၵၼ်တီႈၼေႇပျီႇတေႃႇ ၵဵဝ်ႇလူၺ်ႈလွင်ႈၶၢဝ်းတၢင်းၵႄႈၵၢင် တပ်ႉသိုၵ်းသွင်ၸိုင်ႈမိူင်း တႃႇတေႁူမ်ႈၵၼ်ဢဝ်ႁူမ်ႇလူမ်ႈ ၸွမ်းမႄႈၼမ်ႉၶူင်လႄႈ ၸွမ်းလႅၼ်လိၼ်သွင်ၸိုင်ႈမိူင်း ႁႂ်ႈမီးလွင်ႈၵတ်းယဵၼ်ၼိမ်သဝ်း ၸဵမ်ၸိူဝ်းၼႆႉၼႆ သိုၵ်းမၢၼ်ႈယိုတ်းမိူင်း ပိုၼ်ၶၢဝ်ႇၵႂႃႇမိူဝ်ႈၼႆႉ ဝႃႈၼႆ။ ၸုမ်းၸႃးၽႅၼ်ႉ ပဵၼ်ၽေးၶဵၼ်ယႂ်ႇလူင် တႃႇၸိူဝ်ႉၸၢတ်ႈၵူႈၸၢဝ်းၶိူဝ်း။ ယႃႇၵိူဝ်းလႆႈငိုၼ်းၼမ်၊ ယႃႇတႃႁၼ်ငိုၼ်းလႆႈလၢႆ၊ ယႃႇၶၢႆၼႃႈတႃသရေႇၸဝ်ႈၵဝ်ႇ။ ၽေးၶဵၼ်ဢၼ်ဢမ်ႇယၢမ်ႈႁူႉၼႃႈႁၼ်တႃၼၼ်ႉ ၵႆႉမေႃႁူၺ်းလႅၼ် ၵဝ်းလၢတ်ႈဝႃႈ ပေႃးသႂ်ႇငိုၼ်း 100,000 ၸၢင်ႈလႆႈၶိုၼ်း 1 လၢၼ်ႉ။ ပၢင်တေႃႇလွင်း လၢႆးလဵၼ်ႈၵဵမ်းၼိူဝ်ဢွၼ်ႊလၢႆႊ မီးၸႄးလၢၵ်ႇလၢႆ။ ယႃႇဝူၼ်ႉၶၢႆၶူဝ်းၶွင်ႁိူၼ်းယေးသေ ယွမ်းလဵၼ်ႈ ၸၢင်ႈၵွတ်ႇႁဵၼ်း တုၵ်ႉၶသုမ်းတိုၼ်းလၢင်းၸွမ်းဢမ်ႇႁၢင်ႉ။ သိုပ်ႇသေၼႆႉ ပီႈၼွင်ႉႁဝ်းၶႃႈ တေလႆႈငိၼ်းထွမ်ႇ တွၼ်ႈၽွတ်ႉၶၢတ်ႉ လွင်ႈ ႁႅင်းၵၢၼ်ယၢၼ်မိူင်း ၼႂ်းမိူင်းၶႄႇ ၺႃးၵိၼ်ၸိၵ်းတွၵ်ႇၸွၵ်း ဢမ်ႇမီးၽႂ်ႁပ်ႉႁူႉၵႄႈလိတ်ႈ ၼႆၼၼ်ႉၶႃႈဢေႃႈ။ ၵူၼ်းမိူင်းတႆး ပႃးၸဵမ် ၵူၼ်းမိူင်းႁူမ်ႈတုမ်မၢၼ်ႈပတ်းပိုၼ်ႉ ႁဵတ်းၵၢၼ်ႁႃၵိၼ်လဵင်ႉတွင်ႉ ၼႂ်းမိူင်းယၢပ်ႇလႄႈ ဢွၵ်ႇႁဵတ်းၵၢၼ်ၼွၵ်ႈမိူင်းၼမ်။ ၵမ်ႈၼမ်ၵေႃႈ လတ်းၸူးမိူင်းထႆး မိူင်းၶႄႇ။ ဝၢႆးသိုၵ်းယိုတ်းမိူင်း 2021 ၼႆႉ ၽေးႁူၵ်ႉႁၢႆႉၼမ်လႄႈ ပၢႆႈတၢင်းႁိူၼ်းတၢင်းယေးၵေႃႈမီး။ ၵိုင်ႉၵၢင်ႉပၢႆႈလႄႈ ၵၢၼ်ၵေႃႈဢမ်ႇၸၢင်ႈလိူၵ်ႈႁဵတ်းၼင်ႇၸႂ် ၺႃးသင်ဝႃႈၼၼ်။ ၵူၼ်းၸိူဝ်းႁွတ်ႈၼႂ်းမိူင်းၶႄႇၵမ်ႈၼမ် ယွၼ်ႉဢမ်ႇၸၢင်ႈလိူၵ်ႈၵၢၼ်ငၢၼ်းလီငၢမ်းလႄႈ ၺႃးၵိၼ်ၸိၵ်းတွၵ်ႇၸွၵ်းတင်းၼမ်ဝႃႈၼႆ။ လွင်ႈၼႆႉ ၸၢႆးသၢႆၸိုၼ်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ဝၢႆးသိုၵ်းယိုတ်းမိူင်း 2021 ၼၼ်ႉယဝ်ႉ ၵူၼ်းမိူင်းၽူင်ႉပၢႆႈ ယွၼ်ႉဢမ်ႇမီးလွင်ႈႁူမ်ႇလူမ်ႈ။ ၽွင်းပၢင်ယၢၼ်သိုၵ်း 1027 ၼႆႉ ပၼ်ႁႃပဵၼ်ၼႂ်းမိူင်းတႆးၵမ်းသိုဝ်ႈလႄႈ ၵူၼ်းမိူင်းတႆးပၢႆႈထႅင်ႈ လူၼ်ႉႁိုၵ်းလူၼ်ႉၾင်ႇ လုၵ်ႉပွတ်းႁွင်ႇ ပၢႆႈၸူးပွတ်းၸၢၼ်းပွတ်းဢွၵ်ႇ လိူဝ်ၼၼ်ႉ ၸိူဝ်းပၢႆႈဢွၵ်ႇၼွၵ်ႈမိူင်းၵေႃႈၼမ်။ ၵူၼ်းမိူင်းမၢၼ်ႈတူင်ႇပဵင်း ၸိူဝ်းယၢမ်ႈမႃးပဵၼ်ႁႅင်းၵၢၼ် ပွတ်းတၢင်းမူႇၸေႊ လႅၼ်လိၼ်တႆးၶႄႇၸိူဝ်းၼႆႉၵေႃႈ ၵမ်ႈၼမ်ၶၢမ်ႈၸူးၾင်ႇမိူင်းၶႄႇ တေႃႈၼင်ႇဢမ်ႇမီးဝႂ်သင်တဵမ်ထူၼ်ႈ တေႃႈလႆႈႁဵတ်းလႆႈ ဝႂ်ၶၢမ်ႈလႅၼ်လိၼ် 7 ဝၼ်းၼၼ်ႉၵူၺ်းၵေႃႈ ယင်းၶဝ်ႈဢွၵ်ႇ 1 ဝၼ်းလႂ် ၼပ်ႉႁူဝ်ပၢၵ်ႇမၼ်းၼႆ ၵူၼ်းပိူၼ်ႈတေလၢတ်ႈ။ ႁႅင်းၵၢၼ်မၢင်ၸိူဝ်း ၶၢမ်ႇဢဝ်ႁိူၼ်းဢဝ်ယေးၵမ်ႉ တႃႇလႆႈငိုၼ်းတိုၼ်းလၢင်းသေ လတ်းၸူးမိူင်းၶႄႇ။ ၽိူဝ်ႇထိုင်မိူင်းၶႄႇယဝ်ႉ ဢမ်ႇမိူၼ်ၼင်ႇၸႂ်သေ ၵိၼ်းယဝ်ႉၵိၼ်းထႅင်ႈ။ ပေႃးႁဵတ်းၵၢၼ်ဢမ်ႇမႅၼ်ႈတီႈမႅၼ်ႈတၢင်းၵေႃႈ ၺႃးပေႃႈလဵင်ႉမႄႈလဵင်ႉ ၸဝ်ႈၵၢၼ် မိပ်ႇငႅၼ်းၵိၼ်ၸိၵ်းတွၵ်ႇၸွၵ်း။ ပေႃးႁဵတ်းႁႂ်ႈၸဝ်ႈၵၢၼ်ဢမ်ႇႁၢၼ်ႉၸႂ်ၼႆ ပၢႆၺႃးၸဝ်ႈၵၢၼ် ႁွင်ႉၸဝ်ႈၼႃႈတီႈပလိၵ်ႈၶႄႇၸိူဝ်းၼႆႉ တီႉၺွပ်းယဵတ်ႈၶွၵ်ႈလုၵ်ႈၵွၼ်ႇၼႆ ၵူၼ်းႁဵတ်းၵၢၼ်ၼႂ်းလႅၼ်လိၼ်ၶႄႇၵေႃႉၼိုင်ႈလၢတ်ႈ။ ဢၼ်လႆႈငိုၼ်းလီလႄႈ မီးၼမ်ႉမျၢတ်ႈၼမ်ႉတွၼ်းသုတ်းတႄႉ ပဵၼ်ၼၢႆးၼႃႈ ဢၼ်ၵိၼ်ၸၢင်ႈတေႃႉသူင်ႇၵူၼ်း။ ၵူၼ်းၸိူဝ်းႁွတ်ႈႁဵတ်းၵၢၼ်ၼႂ်းမိူင်းၶႄႇ လီဢမ်ႇလီ ဢမ်ႇသူၼ်ၸႂ်။ ပေႃးလႆႈငိုၼ်းတီႈၵူၼ်းၶဝ်ဢွၵ်ႇၵႂႃႇမႃးမိူင်းၶႄႇမိူင်းမၢၼ်ႈၵေႃႈ ၶဝ်ႁၢၼ်ႉၸႂ်ယဝ်ႉ။ မၢင်ၸိူဝ်းတင်ႈၸႂ်ၵႃႉၶၢႆၵူၼ်းၵေႃႈမီးယဝ်ႉၼႆ ၵူၼ်းႁူႉႁၼ်ၸွမ်းလွင်ႈၼႆႉ လၢတ်ႈၼင်ႇၼႆ။ ယႃႇဝႃႈၵူၼ်းၸိူဝ်းဢမ်ႇမီးဝႂ်တဵမ်ထူၼ်ႈလႃႈ တေႃႈၼင်ႇၵူၼ်းမီးဝႂ်တဵမ်ထူၼ်ႈၵေႃႈ ယင်းၺႃးၵိၼ်ၸိၵ်းတွၵ်ႇၸွၵ်း။ ဝႃႈၼၼ်သေတႃႉ ၸိူဝ်းဢၼ်တိုၵ်ႉလတ်းၶဝ်ႈမိူင်းၶႄႇ တိုၵ်ႉသိုပ်ႇမီးယူႇၶိူဝ်းယႂ်း။ ၼိုင်ႈၵေႃႉလႂ် ၶၢမ်ႇသဵင်ႈငိုၼ်း တီႈဢေႇသုတ်း 30-40 သႅၼ်ငိုၼ်းမၢၼ်ႈလူးၵွၼ်ႇၼႆ ၵူၼ်းၸိူဝ်းယူႇလႅၼ်လိၼ်တႆးၶႄႇ ဢွၼ်ၵၼ်လၢတ်ႈၼင်ႇၼႆ။ ၼႂ်းလိူၼ်ၸုၼ်ႇ 2026 ၼႆႉ ပလိၵ်ႈၶႄႇ ယိင်ႈၶႅၼ်းထႅမ်ႁႅင်း ပၵ်းတႃပႂ်ႉတူၺ်း ႁႅင်းၵၢၼ်ၸိူဝ်းတေၶဝ်ႈမိူင်းမႂ်ႇမႂ်ႇ။ ၶဝ်ပၼ်ၾၢင်ႉၵူၼ်းၸိူဝ်းႁဵတ်းၵၢၼ်ဝႃႈ ၼၢင်းယိင်းၼႆႉ တေလႆႈမီးဢႃႇယု 27၊ ၵူၼ်းၸၢႆးတႄႉ တေလႆႈမီးဢႃႇယု 35 ၸင်ႇတေၸၢင်ႈႁဵတ်းဝႂ်ႁဵတ်းၵၢၼ်လႆႈ။ ၵႃႈႁဵတ်းဝႂ်ႁဵတ်းၵၢၼ်ၼၼ်ႉ မီး 2000 ထိုင် 3000 ယွၼ်ႇ ၼပ်ႉငိုၼ်းမၢၼ်ႈ 20 သႅၼ်ပၢႆၼႆယဝ်ႉ။ ၵူၼ်းၼုမ်ႇၵျွၵ်ႉမႄးၵေႃႉၼိုင်ႈ ဢၼ်တိုၵ်ႉႁဵတ်းၵၢၼ်ယူႇၼႂ်းမိူင်းၶႄႇ လၢတ်ႈၼႄၼင်ႇၼႆ။ ၶိုၼ်ႈမႃးၶႃႈ ၵူၼ်းမိူင်းမၢၼ်ႈႁဝ်း လႆႈၶိုၼ်ႈမႃးၼႆႉ မၼ်းၼမ်ၼမ်ၶႃႈ ဝႃႈမိူဝ်ႈလဵဝ် မိူင်းၶႄႇၼႆႉ ဢၼ်လႆႈၶိုၼ်ႈမႃးႁႂ်ႈမၼ်းၵေႃႈ သမ်ႉယူႇလီၵႂႃႇ တေႃႇၵႂႃႇၵေႃႈ တၢင်းၵေႃႈ တၢင်းၼႆႉၵေႃႈ ပၼ်ဢဝ်တူဝ်ၼေႃႈ တင်းသၢႆၵေႃႈ ပၼ်ဢဝ်ႁၢင်ႈၼေႃႈ ၵူၼ်းတီႈၶႃႈလႄႈ ၵူၼ်းမိူင်းတႆးမိူင်းမၢၼ်ႈ ၵႂႃႇႁဵတ်းၵၢၼ်မိူင်းၶႄႇတႄႉ ၵမ်းၵၼ်ၺႃးပလိၵ်ႈၶႄႇ တီႉၺွပ်းဢဝ်လိူင်ႈ ဢမ်ႇၸၢင်ႈႁႃႁဵတ်းၵၢၼ်လႆႈလူမ်ၸႂ်။ ၵူၼ်းၸၢဝ်းၶႄႇ ၸိူဝ်းႁွတ်ႈမိူင်းတႆးမိူင်းမၢၼ်ႈတႄႉ ၸွတ်ႇတူဝ်ႈပတ်းပိုၼ်ႉၵေႃႈ ဢမ်ႇသူႈမီးပလိၵ်ႈမၢၼ်ႈတီႈလႂ်ဢဝ်လိူင်ႈ။ ဢၼ်လွၵ်ႇလႅၼ်ၵိၼ်ငိုၼ်းၵၼ်ယူႇၵမ်ႈၼမ်ၵေႃႈ ၵူၼ်းဢွၼ်ႁူဝ်ၵႆႉပဵၼ်ၸၢဝ်းၶႄႇလွၼ်ႉလွၼ်ႉၼႆ ၵူၼ်းၼုမ်ႇမိူင်းတႆးၵေႃႉၼိုင်ႈ လၢတ်ႈၼင်ႇၼႆ။ ႁႅင်းၵၢၼ်ယၢၼ်မိူင်း ၸိူဝ်းႁွတ်ႈမိူင်းၶႄႇၼႆႉ ၵမ်ႈၼမ်ၶၢတ်ႇသၢႆၶၢဝ်ႇငၢဝ်း သင်ထူပ်းၽေးမႃးသေပိူင်ပိူင်ၵေႃႈ ၸဝ်ႈၵၢၼ်ပေႃႈလဵင်ႉၼၢႆးၸၢင်ႈ ဢမ်ႇပၼ်ၶၢဝ်ႇႁူႉ။ သင်ၺႃးပေႉၵိၼ်လူလၢႆၵေႃႈ တေႃႇထိုင်ပႆႇပူၼ်ႉတႂ်ႈၶွပ်ႇပိူင်ၶဝ်တႄႉ ဢမ်ႇၸၢင်ႈမီးၽႂ်ႁူႉၸွမ်းသေဢိတ်းၼႆ ႁႅင်းၵၢၼ်ယၢၼ်မိူင်း ၼႂ်းမိူင်းၶႄႇၵေႃႉၼိုင်ႈ လၢတ်ႈၼင်ႇၼႆ။ သိုပ်ႇလၢတ်ႈဝႃႈ တေႃႈၼင်ႇႁႅင်းၵၢၼ်မိူင်းမၢၼ်ႈ ဢၼ်ႁဵတ်းၵၢၼ်တေႃႉၶဝ်ႈၵၢပ်ႇ ၺႃးထူဝ်းယဵပ်ႇၺႃးသေ လူႉတၢႆၵေႃႉၼိုင်ႈ မိူဝ်ႈလိူၼ်ပူၼ်ႉမႃးၼၼ်ႉၵေႃႈ ယင်းဢမ်ႇပၼ်ဢွၵ်ႇၶၢဝ်ႇ။ ယႃႇဝႃႈမီးၵူၼ်းလူႉတၢႆယွၼ်ႉၼႃႈၵၢၼ်လႃႈ တေႃႈၼင်ႇထူဝ်းတၢင်ႇၶဝ်ႈၵၢပ်ႇပိၼ်ႈႁႄႈၵူၺ်း ၶဝ်ယင်းဢမ်ႇပၼ်ထၢႆႇႁၢင်ႈသေဢိတ်း ဝႃႈၼႆ။ ၶိုၼ်းထူဝ်းၼႆႉ တၢႆၼႆႉ မၼ်းၸႂ်ႈၽုင်တႆးၶႃႈၼႃႇ မၼ်းပဵၼ်ၽုင်မၢၼ်ႈၼႃႇ။ ထူဝ်းၶႅၼ်း ႁဝ်းတေဢီးလႆႈၶႃႈ တေႃႈၼင်ႇၽုင်ၶဝ် ၶဝ်မႃး ပေႃးမႃး တၢင်းလႂ်ၵေႃႈ ဢိၵ်ႇၵူၼ်းတၢႆၶႃႈၼႃႇ။ တေႃႈၼင်ႇႁဝ်းတၢင်ႇၶဝ်ႈၵၢပ်ႇဝႆႉ ၼႃႈဢုင်ၼႃႈပိူဝ်ႈၵေႃႈ ၸႃႉၶဝ်ပိၼ်ႈႁႄႈ ၶဝ်ႈၵၢပ်ႇႁဝ်းႁႄႈ ၸိူင်ႉၼႆၵေႃႈ ၵူၼ်းၼမ်ပၼ်ထႆႇၶႅပ်းႁၢင်ႈဢိတ်းၶိုၼ်းၶႃႈ။ ၵူၼ်းမိူင်းတႆးမိူင်းမၢၼ်ႈၼႆႉ ၵမ်ႈၼမ်ၵႂႃႇႁႃႁဵတ်းၵၢၼ်ၼႂ်းမိူင်းၶႄႇ ငိုၼ်းလိူၼ်ၵေႃႈ ဢမ်ႇလႆႈၽဵင်ႇပဵင်းသေဢမ်ႇၵႃး ၺႃးႁူဝ်ၼႃႈၵၢၼ် ၸိူဝ်းပဵၼ်ၵူၼ်းၼႂ်းမိူင်းၶႄႇ ပေႉၵိၼ်လူလၢႆ ပေႃးထူပ်းႁႂ်ႈၸဵပ်းၼိူဝ်ႉၸဵပ်းတူဝ်။ ၼႂ်းလိူၼ်ၸုၼ်ႇ 2026 ၼႆႉ ႁႅင်းၵၢၼ်ႁူင်းၽႃႈၽႅၼ်ႇ တီႈမိူင်းမၢဝ်းသျူၺ်ႇလီႇ ဢမ်ႇယွမ်း 50 ၵေႃႉ ၺႃးပလိၵ်ႈၶႄႇ တီႉၺွပ်းၵုမ်းၶင်ဝႆႉ လူၺ်ႈဢမ်ႇႁူႉလွင်ႈႁူႉတၢင်းသင်တႄႉတႄႉ။ ပလိၵ်ႈၶႄႇၵေႃႈ ပဵၼ်ၸဝ်ႈႁူင်းၵၢၼ် ၸိူဝ်းဢဝ်ငိုၼ်းမွၼ်ၶဝ်ဝႆႉၵူၺ်းၼႆ ႁႅင်းၵၢၼ်ယၢၼ်မိူင်း ၼႂ်းမိူင်းၶႄႇၵေႃႉၼိုင်ႈလၢတ်ႈ။ ႁႅင်းၵၢၼ်ၸိူဝ်းႁွတ်ႈဝႆႉတၢင်းမိူင်းမၢဝ်း ၸႄႈၵဝ်ႇ မၢၼ်ႈၸႄႈ ၶုၼ်းမိင်း ၼႂ်းမိူင်းလူင်ယူၼ်ႇၼၢၼ်ႇၸိူဝ်းၼႆႉ ၵမ်ႈၼမ်ၵိၼ်းၸႂ်ၽႂ်မၼ်းဝႆႉ ယွၼ်ႉမႅၼ်ႈၶၢဝ်းပလိၵ်ႈၶႄႇ ၵႂၢတ်ႇလၢင်ႉၵူၼ်းဝႂ်ဢမ်ႇတဵမ်ထူၼ်ႈ။ သင်ပဵၼ်ၵူၼ်းဢၼ်ယိပ်းဝႂ်ၶၢမ်ႈၶူဝ်ၸူဝ်ႈၶၢဝ်း ႁိုဝ်ဢမ်ႇၼၼ် ဝႂ် 7 ဝၼ်းၼၼ်ႉသေ ပူၼ်ႉဝၼ်းမၼ်းဝႆႉၸိုင် ႁႂ်ႈၾၢင်ႉၼၵ်းၼႃသေ ႁဵတ်းၸွမ်းၶွပ်ႈၸွမ်းပိူင် ၸင်ႇတေယူႇလွတ်ႈၼႆ ႁႅင်းၵၢၼ်ၼင်ႇၵၼ်ပၼ်ၾၢင်ႉၼင်ႇၼႆ။ ၵၢၼ်ဢၼ်ၵူၼ်းမိူင်းမၢၼ်ႈမိူင်းတႆးၵႂႃႇႁပ်ႉႁဵတ်းတႄႉ ပဵၼ်ႁူင်းႁဵတ်းဢွၵ်ႇၶႅပ်းတိၼ်၊ ႁူင်းႁဵတ်းဢွၵ်ႇၶိူင်ႈၸႂ်ႉၶူဝ်းသွႆၼႂ်းႁိူၼ်း၊ ႁူင်းၵၢၼ်ယဵပ်ႉၽႃႈလႄႈ ႁူင်းၵၢၼ်ထႅင်ႈလၢႆသႅၼ်း ပႃးၸဵမ်ၵၢၼ်ၼၵ်းၵၢၼ်ၼႃလၢႆပိူင်။ ၶႃႈႁဝ်းပဵၼ်ၸၢႆးသႂ်ၸိုၼ်ႈမိူင်းၶႃႈဢေႃႈ။ ပေႃးၾႃႉမႅပ်ႈၾူၼ်တူၵ်း ယႃႇပိုတ်ႇၾူၼ်းတူၺ်းမိုဝ်းထိုဝ်၊ ယႃႇလဵၼ်ႈဢိၼ်ႇထႃႇၼႅတ်ႉ၊ ယႃႇထၢႆႇႁၢင်ႈ၊ ယႃႇသိုပ်ႇၾူၼ်းၸူးၽႂ်၊ ၶိူင်ႈၸႂ်ႉၾႆးၾႃႉႁႂ်ႈပိၵ်ႉ၊ ထွၼ်သၢႆဝႆႉၵူႈတီႈယဝ်ႉ ယူႇႁၢင်ႇၵႆ၊ ႁႂ်ႈလွတ်ႈၽေးၾႆးၾႃႉလူတ်ႇ၊ ႁႂ်ႈၵၢင်းယၢၼ်ၽေးၾႃႉၽႃႇသေၵမ်း။ သိုပ်ႇသေၼႆႉ ၸၢႆးႁၢၼ်သႅင် တေႁၢႆးငၢၼ်းၼႄပၼ် ႁူဝ်ၶေႃႈၶၢဝ်ႇ ဢၼ်လႆႈပိုၼ်ၽၢဝ်ႇပၼ်ၵႂႃႇ ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ ၵူၼ်းၸၢႆးၵေႃႉၼိုင်ႈ ဢၢၼ်းလၵ်ႉသၢႆၾႆး ၺႃးၾႆးၾႃႉသျွတ်ႉ လူႉတၢႆ။ ၽွင်းလူင်ႁွင်ႈၵၢၼ်ၾၢႆႇၼွၵ်ႈမိူင်း မိူင်းလၢဝ်း တေမႃးႁူပ်ႉသိုၵ်းမၢၼ်ႈ တီႈၼေႇပျီႇတေႃႇ။ ၵူၼ်းမိူင်းထူပ်းၽေးလူမ်းဝႆႉႁၢင်ႈ ယွၼ်ႉႁူင်းႁုင်ၽွႆႈ တီႈၵႃလိ။ တီႈၵုၼ်ၾိလိပ်ႉပိၼ်း ဝၢႆးၽႅၼ်ႇလိၼ်ဝႆႁႅင်းယႂ်ႇတူင်ႉၼိုင်ယဝ်ႉ ၽႅၼ်ႇလိၼ်ဝႆႁႅင်းလဵၵ်ႉ ဝႆၶွၼ်ႈထႅင်ႈ ၼပ်ႉႁူဝ်ပၢၵ်ႇၵမ်း။ မိၼ်းဢွင်ႇလၢႆႇ လၢတ်ႈဝႃႈ ယွၼ်ႉသၢၼ်ၶတ်းၶူင်းၵၢၼ်ၾႆးၾႃႉႁႅင်းၼမ်လႄႈ ဢမ်ႇလႆႈၾႆးၾႃႉၵုမ်ႇထူၼ်ႈ။ ၶပ်ႉမၢႆပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇဢေႃႈ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်း။ မႂ်ႇသုင်ၶႃႈ။ တပ်ႉသိုၵ်းၶွင် SSPP/SSA ၶႃႈၼေႃႈ။ တီႈၼႆႈၵေႃႈ တေပဵၼ်ၵႂႃႇတီႈ ဝၢၼ်ႈၼမ်ႉဢုမ် ၸႄႈဝဵင်းမူႇၸေႊ တေပဵၼ်ဢိူင်ႇၼမ်ႉဢုမ် ယဝ်ႉၵေႃႈ တေပဵၼ်တီႈဝၢၼ်ႈတႃႈလူင်ၼႆၶႃႈၼေႃႈ။ တီႈၼႆႈၼႆႉ ႁဵတ်းႁိုဝ်လႄႈ SSPP ၼႆႉ လႆႈထုၵ်ႇသိုၵ်းၶၢင် ယွပ်းၵႂႃႇလႃႇၼႆ လွင်ႈတၢင်းပဵၼ်မႃးတႄႉၵေႃႈ ၼပ်ႉတင်ႈတႄႇမိူဝ်ႈဝၼ်းထီႉ 6 လိူၼ်ထူၼ်ႈ 6 ပီ 2026 ၶႃႈၼေႃႈ။ ၽၢႆႇတၢင်းသိုၵ်းၶၢင်ၶဝ် ၶဝ်ႈၵႂႃႇယွၼ်းၶွၼ်ႇ ဢၼ်တီႈတပ်ႉသိုၵ်း SSPP ၶဝ်ၶုတ်းၶမ်း တီႈဝဵင်းမူႇၸေႊၶႃႈၼေႃႈ။ ၵမ်းၼႆႉ ၽၢႆႇတၢင်း SSPP ၶဝ်ၵေႃႈလၢတ်ႈဝႃႈ ဢၼ်ၶုတ်းၶမ်းၼႆႉ မၼ်းဢမ်ႇၸႂ်ႈတွၼ်ႈတႃႇၵူၼ်းၵေႃႉလႂ်ၵေႃႉၼိုင်ႈ၊ မၼ်းပဵၼ်တွၼ်ႈတႃႇမုၵ်ႉၸုမ်း ပဵၼ်ငိုၼ်းၵွင်ၵၢင် တွၼ်ႈတႃႇတပ်ႉသိုၵ်း SSPP။ ယွၼ်ႉၼၼ်လႄႈ ဢမ်ႇၸၢင်ႈသၢင်ႈၶွၼ်ႇပၼ်တပ်ႉသိုၵ်းၶၢင် KIA။ ၵမ်းၼႆႉ ၽၢႆႇ SSPP ၵေႃႈ ၽၢႆႇတၢင်း SSPP ပႃႇတီႇမႂ်ႇသုင်ၸိုင်ႈတႆးၶဝ်ၵေႃႈလၢတ်ႈဝႃႈ သိုၵ်းၶၢင် KIA ၶဝ် ၶုတ်းၶမ်းၼႂ်းမိူင်းတႆးလၢႆတီႈၵေႃႈ ႁဝ်းၵေႃႈဢမ်ႇလႆႈၵႂႃႇၵဵပ်းၶွၼ်ႇသင်။ ယွၼ်ႉၼၼ်လႄႈ ဢၼ်ႁဝ်းႁဵတ်းပၢႆးမၢၵ်ႈမီးယူႇၼႂ်းမိူင်းတႆးၼႆႉၵေႃႈ တပ်ႉသိုၵ်းၶၢင် KIA ဢမ်ႇထုၵ်ႇလီလႆႈမႃးၵဵပ်းၶွၼ်ႇ။ ဝၼ်းမိူဝ်ႈၼၼ်ႉၼႆႉၵေႃႈ တင်းသွင်ၽၢႆႇ လႆႈၸႂ်ၵၼ်သေ ၽၢႆႇတၢင်းတပ်ႉသိုၵ်းၶၢင်ၵေႃႈ ပွၵ်ႈမိူဝ်းၵႂႃႇ လူၺ်ႈဢမ်ႇလႆႈသင်ၶႃႈၼေႃႈ။ ပေႃးထိုင်မႃးဝၼ်းထီႉ 9 မိူဝ်ႈဝႃး ၶၢဝ်းယၢမ်းမွၵ်ႈ 11 မူင်း ၽၢႆႇတၢင်းသိုၵ်းၶၢင် သူင်ႇႁႅင်းသိုၵ်းၶဝ်မႃးထႅင်ႈ မွၵ်ႈ 10 ပၢႆ မႃးယွၼ်းၶွၼ်ႇၼင်ႇၵဝ်ႇ။ ၵူၺ်းၵႃႈ သိုၵ်း SSPP ၵေႃႈ ဢမ်ႇပႆႇယွမ်းပၼ်လႄႈ ၺွပ်းၶေႃးတပ်ႉသိုၵ်း ပႃႇတီႇမႂ်ႇသုင်ၸိုင်ႈတႆးၵႂႃႇ သၢမ်ၵေႃႉ။ ၵူၺ်းၵႃႈ ဢမ်ႇပႆႇမီးလွင်ႈပေႃႉထုပ်ႉသင်ၼင်ႇၵဝ်ႇၶႃႈၼေႃႈ။ ၵမ်းၼႆႉ ၽၢႆႇတၢင်းၼိူဝ်မၼ်း တၢင်း SSPP ၶဝ်ၵေႃႈ လႆႈႁပ်ႉႁူႉဝႃႈ ပိူၼ်ႈၺွပ်းသိုၵ်းၶဝ်ၵႂႃႇ ၶဝ်ၵေႃႈၼႅတ်ႈၶႆႈၵႂႃႇၸွမ်း။ ၵူၺ်းၵႃႈ မိူဝ်ႈၽွင်းၶၢဝ်းယၢမ်းဢၼ် ပႃႇတီႇမႂ်ႇသုင်ၸိုင်ႈတႆး သူင်ႇတူဝ်တႅၼ်းၶဝ်ႈၵႂႃႇၸွမ်းၶႆႈႁႃၵူၼ်းၶဝ်ၼၼ်ႉ သမ်ႉၵႂႃႇႁူပ်ႉထူပ်းၺႃးၵူၼ်းဢွၼ်ႇၶွင်ပႃႈတႂ်ႈသိုၵ်းၶၢင် ဢၼ်မႃးၺွပ်းၵႂႃႇၼၼ်ႉ။ ၵမ်းၼႆႉ ၽၢႆႇတၢင်းသိုၵ်းၶၢင်ၶဝ်ၵေႃႈ ႁဝ်းဢမ်ႇမီးၼႃႈတီႈပုၼ်ႈၽွၼ်း တွၼ်ႈတႃႇတေပွႆႇ၊ ႁဝ်းမီးၼႃႈတီႈပုၼ်ႈၽွၼ်း တႃႇတေၺွပ်းၵူၺ်း။ ပေႃးသူၶႂ်ႈႁႂ်ႈပွႆႇ သူၵေႃႈၵႂႃႇလၢတ်ႈၵူၼ်းလူင်ႁဝ်းလႄႈ ယွၼ်ႉပိူဝ်ႈၵူၼ်းလူင်ႁဝ်းသင်ႇမႃး။ ၽၢႆႇတၢင်းသိုၵ်းၶၢင်ၵေႃႈ လၢတ်ႈသဵင်ၶႅင်သေ ၶိုၼ်ႈၼဵၼ်ၵွင်ႈ ဢၢၼ်းတႃႇတေယိုဝ်းပႅတ်ႈသိုၵ်း SSPP။ ၵူၺ်းၵႃႈ ယၢမ်းၼၼ်ႉ သိုၵ်း SSPP ၵေႃႈ ဢမ်ႇလႆႈယွမ်း ၵေႃႈ SSPP ၵေႃႈ ၶိုၼ်ႈၼဵၼ်ၵွင်ႈဝႆႉ။ ပဵၼ်ႁိုဝ်ၵေႃႈပဵၼ်လႄႈ သင်ဝႃႈသူတေၸႂ်ႉႁႅင်းသိုၵ်းသေတိုၵ်း ႁဝ်းၵေႃႈတေၸႂ်ႉႁႅင်းသိုၵ်းသေတိုၵ်းဢေႃႈ။ ၵမ်းၼႆႉၼၼ်ႉသေလႄႈ ၶေႃႈၸီႉသင်ႇတၢင်းၼိူဝ်မၼ်းၵေႃႈ လူင်းမႃးဝႃႈ ႁႂ်ႈမႃးဢုပ်ႇၵၼ်တၢင်းၼိူဝ်မၼ်း။ ၵူၼ်းတၢင်းတႂ်ႈမၼ်းၼၼ်ႉ မၼ်းမီးဢမ်းၼၢတ်ႈၼႃႇ ႁႂ်ႈၵႂႃႇဢုပ်ႇတၢင်းၼိူဝ်မၼ်းၼႆႉ။ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးၵေႃႈ ၶိုၼ်းလႆႈလႅၼ်ႈၶႆႈႁွႆးတိၼ်ၶွင်တပ်ႉသိုၵ်းၶၢင် KIA သေလႄႈ ၶိုၼ်းၵႂႃႇႁူပ်ႉထူပ်းတီႈသိုၵ်းၶၢင် တီႈၵူၼ်းလူင်ၶၢင် တီႈတပ်ႉၶၢင်ၵမ်းသိုဝ်ႈၶႃႈၼေႃႈ။ ယဝ်ႉၵေႃႈ ၵႂႃႇဢုပ်ႇဢူဝ်းၵၼ် လၢႆၸိူဝ်ႉလၢႆလွင်ႈ။ မိူဝ်ႈၼၼ်ႉၵေႃႈ ထဵင်ၵၼ်ႁၢဝ်ႈႁႅင်းၼင်ႇၵဝ်ႇၶႃႈၼေႃႈ။ မိူဝ်ႈၽွင်းၶၢဝ်းယၢမ်းမၼ်း တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးၶဝ် ၵႂႃႇယွၼ်းဢဝ်ၵူၼ်းၶဝ်ၶိုၼ်းၼၼ်ႉၵေႃႈ ၽၢႆႇတၢင်း ႁဝ်းၶႃႈမႃးတႅၵ်ႈၼိူင်းၵၼ်လႃႇၼႆ တင်းမိူင်းထႆးလႄႈ တင်းမိူင်းၵမ်ႇပူးၶျႃးၼႆႉ ႁႅင်းလႄႈ မႃးတႅၵ်ႈၼိူင်းၵၼ်လႃႇၼႆ တႅၵ်ႈၼိူင်းတီႈမိူင်းထႆးၼႆႉ မိူဝ်ႈတၢင်းၼႆႉ ၶဝ်လႆႈပဵၼ်မိူင်းဢၼ်မီးဢဵၼ်ႁႅင်းၼေႃႈ မိူဝ်ႈပၢၼ်သယၢမ်းၶႃႈၼေႃႈ။ မိူဝ်ႈၼၼ်ႉတႄႉ မၼ်းပႆႇၸႂ်ႈ ၶဝ်ပႆႇတင်ႈၸိုဝ်ႈဝႃႈ မိူင်းထႆးၶႃႈၼေႃႈ၊ ၶဝ်ႁွင်ႉဝႃႈ မိူင်းသယၢမ်း။ မိူဝ်ႈၼၼ်ႉတႄႉ မိူဝ်ႈပၢၼ်သယၢမ်းၼႆႉ ဢဵၼ်ႁႅင်းၶဝ်ၼႆႉ ၵႅၼ်ႇၶႅင်ၼႃႇ။ ၶဝ်ၵေႃႈ ဢုပ်ႉပိူင်ႇထိုင်မိူင်းလၢဝ်း မၢင်တွၼ်ႈ မၢင်သုၼ်ႇ၊ ယဝ်ႉၵေႃႈ ၵေႃႈဢုပ်ႉပိူင်ႇမိူင်းၵမ်ႇပူးၶျႃးတင်းသဵင်ႈ ၼေႃႈ မိူဝ်ႈၼၼ်ႉၶႃႈၼေႃႈ။ ၵမ်းၼႆႉ ၾရင်ႇသဵတ်ႈၼႆႉ ၶဝ်ႈမႃး ယဝ်ႉၵေႃႈ ထႆးၼႆႉ ဢမ်ႇၶႂ်ႈမီးပၢင်တိုၵ်းတင်းၾရင်ႇသဵတ်ႈသေလႄႈ ယွမ်းထွႆ။ ပေႃးၵမ်းလိုၼ်းသုတ်းမႃးၼႆႉ ပေႃးထွႆၵႂႃႇၼႆ ထႆးထွႆမႃးၼႆ ၾရင်ႇသဵတ်ႈၵေႃႈ ပွၵ်ႈမိူဝ်းၵႂႃႇ။ ဝၢႆးသေမႃးယိုတ်းဢဝ်မိူင်းၵမ်ႇပူးၶျႃး ပဵၼ်မိူင်းၶိုၼ်ႈ ယဝ်ႉၵေႃႈ ဢုပ်ႉပိူင်ႇမိူင်းၵမ်ႇပူးၶျႃး လၢႆပီမိူၼ်ၵၼ်ၶႃႈၼေႃႈ။ ၵမ်းၼႆႉ ၶိုၼ်းပွႆႇမိူင်းၵမ်ႇပူးၶျႃး ပဵၼ်မိူင်းၵွၼ်းၶေႃ။ ပေႃးပွႆႇမိူင်းၵမ်ႇပူးၶျႃး ပဵၼ်မိူင်းၵွၼ်းၶေႃၼႆ ၵမ်ႇပူးၶျႃးၶဝ်ၼႆႉ ဢၼ်တႆး တူင်ႇမိူင်းထႆးၶဝ် ႁွင်ႉဝႃႈ ၶမဵၼ်ၶႃႈၼေႃႈ။ ၵမ်းၼႆႉ ၶဝ်ၼႆႉ ၶိုၼ်းၽိတ်းၵၼ်ၼေႃႈ၊ ၶမဵၼ်လႅင် ၶမဵၼ်လမ် မၢင်ႇၵၼ်။ ပေႃးသွင်ၽၢႆႇၼႆႉ မၢင်ႇၵၼ်ယဝ်ႉၼႆ ၽၢႆႇၶမဵၼ်လႅင်ၼႆႉ သမ်ႉပဵၼ်ၽၢႆႇသုမ်း၊ ၽၢႆႇၶမဵၼ်လမ်ၼႆႉ ႁုၼ်းသဵၼ်ၼႆႉ ပဵၼ်ၽၢႆႇပေႉ။ တႄႉတႄႉၼႆႉ ႁုၼ်းသဵၼ်ၼႆႉ ပဵၼ်ၶမဵၼ်လႅင်မူတ်းတင်း၊ ၵူၺ်းၵႃႈ မၼ်းၶိုၼ်းႁၵ်းလင်ၶမဵၼ်လႅင်လႄႈ ၶိုၼ်းၵႂႃႇႁူမ်ႈၸွမ်းၶမဵၼ်လမ်ၼေႃႈ။ ၵမ်းၼႆႉ ၵႂႃႇဝႅတ်ႉၼၢမ်းၼႆႉ ၶဝ်မႃးတိုၵ်း။ ပေႃးမႃးတိုၵ်းၵေႃႈၼႆ ထႆးၼႆႉၵေႃႈ လႆႈဝႃႈ ႁဝ်းဢီးလူၵူၼ်းၶမဵၼ်လႅင် မႃးယူႇဝႆႉၼႂ်းမိူင်းထႆးလႄႈ ၼင်ႇႁိုဝ်ပၢင်တိုၵ်းတေဢမ်ႇထိုင်တီႈသူ ၵူၼ်းမိူင်းသူတေဢမ်ႇတူၵ်းတၢင်းယၢပ်ႇ။ ယွၼ်ႉပိူဝ်ႈတၢင်းဢီးလူၶႃႈၼႆႉၼေႃႈ၊ ဢၼ်ၼႆႉ ၶႃႈတေယုၵ်ႉၼႄတူဝ်တႅၵ်ႈမၼ်းၼႆႉၵေႃႈၼေႃႈ၊ ယွၼ်ႉပိူဝ်ႈတၢင်းဢီးလူ မိူၼ်ၸုၵ်းယူႇၼႂ်းတႅၵ်ႈမၼ်း တင်းဢၼ်ပႃႇတီႇမႂ်ႇသုင်ၸိုင်ႈတႆးႁဵတ်းၼၼ်ႉၶႃႈၼေႃႈ၊ ၶႃႈတေယုၵ်ႉၼႄတူဝ်တႅၵ်ႈမၼ်းၼႆႉၵေႃႈ ၵမ်းၼႆႉ ယွၼ်ႉပိူဝ်ႈတၢင်းဢီးလူသေလႄႈ လုၵ်ႈဢွၼ်ႇသူ ၼင်ႇႁိုဝ်တေလႆႈႁဵၼ်းသွၼ် ၵူၼ်းသူတေမီးပိင်ႇၺႃႇ ၶဝ်ႈမႃးယူႇဝႆႉၼႂ်းၽႅၼ်ႇလိၼ်ထႆးလႆႈၼႆႉ မိူၼ်ၸိူင်ႉၼင်ႇ ၼွင်ၸၢၼ်းၼႆႉ ၼွင်ယႃႈၵႅဝ်ႈၼႆႉၼေႃႈ တၢင်းၸင်ႇဝတ်ႇသႃႇၵႅဝ်ႈၼႆႉၶႃႈၼႃႇ။ ၵမ်းၼႆႉ ဢဝ်မႃးယူႇဝႆႉၼႂ်းမိူင်းထႆးၼႃႇ ၼၼ်ႉပူၼ်ႉမႃးၶၢဝ်းတၢင်း 40 ပီၼေႃႈ။ ၵမ်းၼႆႉ မိူဝ်ႈၼၼ်ႉၼႆႉ ၸၢတ်ႈၸိုင်ႈလုမ်ႈၾႃႉၵေႃႈ ႁူႉႁၼ်ၸွမ်းဝႃႈ မိူင်းထႆးၼႆႉ ထုၵ်ႇလီႁပ်ႉဝႆႉ ၵူၼ်းထူပ်းၽေး ဢၼ်ႁွင်ႉဝႃႈ သုၼ်ႇလႆႈသုၼ်ႇပဵၼ် ၵူၼ်းၼႆႉ လူဝ်ႇလႆႈမီးဢႃႈ ၸွႆႈတူၺ်းထိုင်ပၼ် ၶမဵၼ်လႅင်ၸိူဝ်းၼႆႉ။ ၵမ်းၼႆႉ ၽိူဝ်ႇၶမဵၼ်လႅင် ၶမဵၼ်လမ်ၼႆႉ ၶဝ်ၶိုၼ်းလီၵၼ်ၶိုၼ်းၶႃႈၼေႃႈ၊ ၶဝ်ၶိုၼ်းလီၵၼ်ၶိုၼ်း။ ၵမ်းၼႆႉ ၽႅၼ်ႇလိၼ်ဢၼ်တီႈၶဝ်မႃးယူႇၼၼ်ႉ ၶဝ်သမ်ႉဝႃႈႁိုဝ်လႃႇ၊ ၶမဵၼ်လမ် ဢၼ်ႁုၼ်းသဵၼ်ၼႆႉ သမ်ႉဝႃႈ ၵူၼ်းၶမဵၼ်လႅင်ႁဝ်း ထိုင်တီႈလႂ်ၵေႃႈ ၽႅၼ်ႇလိၼ်ၶမဵၼ်ႁဝ်း ထိုင်တီႈၼၼ်ႈ ထိုင်တီႈၼၼ်ႈ။ ႁဵတ်းၼႆၶႃႈ ၵမ်းၼႆႉ။ ပေႃးၼၼ်ၼႃႇ ထႆးၵေႃႈဢမ်ႇယွမ်းၶႃႈ ၵမ်းၼႆႉၼေႃႈ။ ပေႃးထႆးဢမ်ႇယွမ်းၼႆၵေႃႈ လႆႈသိုပ်ႇပဵၼ်ပၢင်တိုၵ်းၵၼ်မႃးၼေႃႈ၊ မၢင်ပွၵ်ႈၵေႃႈ တိုၵ်းၵၼ် တေႃႇတူင်ႉတဵင်ႈၼႃႇ။ ပေႃးဝႃႈ တေႃႇသူႈတင်းလုမ်းတြႃးၼႆႉ ၽၢႆႇထႆးၼႆႉ လႆႈသုမ်းၵႂႃႇၼေႃႈ၊ သုမ်းၸိူင်ႉႁိုဝ်လႃႇၼႆ မိူၼ်ၸိူင်ႉၼင်ႇ ၵွင်းမူးၵဝ်ႇၵေႇၼေႃႈ ႁွင်ႉဝႃႈ ပရႃႇသၢတ်ႇၽြႃးဝိႁၢၼ်ၼၼ်ႉၶႃႈၼေႃႈ။ ဢၼ်ၼၼ်ႉ ၶဝ်တေႃႇသူႈတင်းလုမ်းတြႃးၼႆႉ ၽိတ်း ၽၢႆႇတၢင်းမိူင်းထႆးၼႆႉ လႆႈယွမ်းသုမ်းၽႅၼ်ႇလိၼ်တီႈၼၼ်ႈၵႂႃႇ။ မိူဝ်ႈၸဝ်ႉၼႆႉ ပဵၼ်ပၢင်တိုၵ်းၵၼ်ၵေႃႈ မိူဝ်ႈပဵၼ်ပၢင်တိုၵ်းၼႆႉ ထႆးပဵၼ်ၽၢႆႇပေႉၶႃႈ၊ ပေႃးဝႃႈ လုမ်းတြႃးၶဝ်မႃးတႅပ်းတတ်းႁႅင်းလႄႈ ထႆးသမ်ႉပဵၼ်ၽၢႆႇသုမ်းလႃႇၼႆ ယွၼ်ႉပိူဝ်ႈ ၽၢႆႇၵမ်ႇပူးၶျႃးၶဝ်ၼႆႉ ၶဝ်လူင်ႉလႅၼ်ႇၽၢႆႇၵပ်းသိုပ်ႇၼွၵ်ႈမိူင်း ၵေႃႈလွင်ႈၼိုင်ႈဢေႃႈ။ သမ်ႉမီးၶႄႇၶဝ် ယူႇတၢင်းလင်ၵေႃႈလွင်ႈၼိုင်ႈဢေႃႈ။ ၵမ်းၼႆႉ ၽၢႆႇလုမ်းတြႃးမႃးၸိူဝ်းၼၼ်ႉၵေႃႈ ၾရင်ႇသဵတ်ႈၶဝ်ၸိူဝ်းၼၼ်ႉၵေႃႈ ၸုၵ်းယူႇၽၢႆႇၵမ်ႇပူးၶျႃး ယွၼ်ႉပိူဝ်ႈၶဝ်ယၢမ်ႈမႃးယိုတ်းမိူင်းၵမ်ႇပူးၶျႃးၼႆႉ ပဵၼ်မိူင်းၶိုၼ်ႈၼၼ်ႉၶႃႈၼေႃႈ။ ႁဵတ်းၼၼ်လႄႈ ထႆးၼႆႉ လႆႈသုမ်းပရႃႇသၢတ်ႇၽြႃးဝိႁၢၼ်ၵႂႃႇၼေႃႈ၊ သုမ်းၵႂႃႇ။ ၵမ်းၼႆႉ ၶိုၼ်းတႅပ်းတတ်း လုမ်းတြႃး တႅပ်းတတ်းမႃးဝႃႈ ၵွင်းမူးၵဝ်ႇၵေႇၼၼ်ႉ ပဵၼ်ၶွင်ၵမ်ႇပူးၶျႃးၵႂႃႇယဝ်ႉ။ ၵူၺ်းၵႃႈ တၢင်းၶိုၼ်ႈမၼ်းၼၼ်ႉ ပဵၼ်ၶွင်ၽၢႆႇထႆးၼႃႇ၊ တၢင်းၶိုၼ်ႈၼၼ်ႉ မီးတၢင်းလဵဝ်ၼၼ်ႉၼေႃႈ၊ ပဵၼ်ၽႅၼ်ႇလိၼ်ထႆး။ ပေႃးၼၼ်ၵေႃႈ တေလႆႈၸႂ်ႉၽွၼ်းလီႁူမ်ႈၵၼ်ၼႃႇ။ ပရႃႇသၢတ်ႇၽြႃးဝိႁၢၼ် တူဝ်ပရႃႇသၢတ်ႇၽြႃးဝိႁၢၼ်ၼၼ်ႉ ၵမ်ႇပူးၶျႃးၵေႃႈ လႆႈတၢင်းၶိုၼ်ႈမၼ်းၼၼ်ႉ သင်ဝႃႈမီးၶႅၵ်ႇမႃးလႄႇဝၢၼ်ႈလႄႇမိူင်း တႃႇတေၶိုၼ်ႈၵႂႃႇလႄႇတီႈၵွင်းမူးၵဝ်ႇၵေႇတီႈၼၼ်ႈၼႆႉ ႁႂ်ႈထႆးၵေႃႈလႆႈ ၼႆၼၼ်ႉၶႃႈၼေႃႈ။ ႁဵတ်းၼၼ်ၵေႃႈ လုမ်းတြႃးတႅပ်းတတ်းပၼ်ၼႆၵေႃႈ ယဵၼ်ၵၼ်ၵႂႃႇ။ ၵူၺ်းၵႃႈ ဝၢႆးလင်မႃးၼႆႉ ၵမ်းၼႆႉ ၶမဵၼ်ၶဝ်ၼႆႉ ႁူႉဝႃႈ ပေႃးႁဝ်းဢဝ်လုမ်းတြႃးတေႃႇသူႈၼႆႉ ႁဝ်းပေႉယူႇတူင်ႇၼႆႉ ႁဝ်းလႆႈၽွၼ်းလီတူင်ႇၼႆႉ။ ပေႃးဝႃႈၵမ်းၼႆႉ ၼိုင်ႈယူႇမႃး ႁိုင်မႃး ႁိုင်မႃးၼႆႉ ၸႂ်ႉၶၢဝ်းယၢမ်းမႃး 40 ပီၶႃႈၼေႃႈ တီႈၼၼ်ႈၼႆႉ တီႈၼွင်ယႃႈၸၢၼ်းဝႃႈ ၼွင်ယႃႈၵႅဝ်ႈဝႃႈ လၢႆလၢႆပိုၼ်ႉတီႈၶႃႈၼေႃႈ။ တႃႈမူၼ်းထူမ်ဝႃႈ တႃႈမူၼ်းၶႂၢႆးဝႃႈၼႆ လၢႆလၢႆတီႈၶႃႈၼေႃႈ။ ၵမ်းၼႆႉ ထႆးၶဝ်ၼႆႉ ၶဝ် ပေႃးဢဝ်လၢႆးဢူၼ်ႈဢွၼ်ႇၼၼ်ႉတႄႉ ပိူၼ်ႈတေၶီႇႁူဝ်ႁဝ်းယဝ်ႉ။ ၶမဵၼ်ၶဝ်ၼႆႉ တေလႆႈၽႅၼ်ႇလိၼ်ႁဝ်းၵႂႃႇယဝ်ႉ။ ထႆးၵေႃႈ လႆႈပိုတ်ႇပဵၼ်ပၢင်တိုၵ်းၶႃႈၼေႃႈ၊ ပိုတ်ႇပဵၼ်ပၢင်တိုၵ်းၼႆႉ တေမီးယူႇမွၵ်ႈ 20 ဝၼ်းၶႃႈ ယဝ်ႉ မွၵ်ႈၵမ်းပူၼ်ႉၼႆၶႃႈၼႃႇ။ မၢင်ၵၼ်ႁၢဝ်ႈႁႅင်းဢႃႇ။ ၵမ်းၼႆႉ ထႆးၼႆႉ ပဵၼ်ၽၢႆႇပေႉၼေႃႈ၊ ယိုတ်းလႆႈၶိုၼ်းႁူဝ်ပၢၵ်ႇၼႆႉ လႆႈဝႃႈ 80 ဢႃႇ ယိုတ်းလႆႈၶိုၼ်းမူတ်းဢႃႇၼေႃႈ။ ဢၼ်ပဵၼ်ပိုၼ်ႉတီႈ တီႈၵမ်ႇပူးၶျႃးၶဝ်မႃးယူႇၼၼ်ႉ။ ၵမ်းၼႆႉ ၵမ်ႇပူးၶျႃးၼႆႉဝႃႈ ထႆးၼႆႉ ပေႉၵိၼ်ၶဝ်ဢိူဝ်ႈ၊ ထႆးၼႆႉ ပဵၼ်မိူင်းယႂ်ႇမႃး ပေႉၵိၼ်မိူင်းလဵၵ်ႉဢိူဝ်ႈ၊ ယွၼ်းၼၢင်းၸွႆႈထႅမ်တီႈၶႄႇၼေႃႈ။ မိူဝ်ႈလဵဝ်ၼႆႉ ၶႄႇၵေႃႈၸွႆႈမႃး ၸွႆႈမႃး မိူၼ်ၸိူင်ႉၼင်ႇ လူတ်ႉထၢင်ၼႆႉ 40 လမ်းၼႆႉ ႁွတ်ႈမႃးထိုင်မိူင်းၵမ်ႇပူးၶျႃး။ ၵမ်းၼႆႉ လူတ်ႉထၢင်ၵေႃႈ ႁွတ်ႈမႃးၼႆႉ ႁႄႇလီႇၶွပ်ႉတႃႇ လၢႆၸိူဝ်ႉလၢႆလွင်ႈၶႃႈၼေႃႈ။ တႃႇတေတိုၵ်း ပၢင်တိုၵ်းထႅင်ႈၵမ်းၼိုင်ႈၼၼ်ႉ ၽၢႆႇၵမ်ႇပူးၶျႃးၼႆႉ လႆႈမႃးယဝ်ႉ။ ၵမ်းၼႆႉ ပေႃးႁဵတ်းၼၼ်ယဝ်ႉၼႆ ၵမ်ႇပူးၶျႃးၼႆႉၵေႃႈ မီးႁႅင်းၸႂ်ၶႃႈ။ ၶႄႇၼႆႉ ၸုၵ်းယူႇၽၢႆႇႁဝ်းယူႇလူင်၊ ၶႄႇၼႆႉ ၸွႆႈထႅမ်ႁဝ်းမႃးယူႇ။ ၵမ်းၼႆႉ ထႅင်ႈတၢင်းၼိုင်ႈၵေႃႈ ယိုၼ်ႈမိုဝ်းႁႃၶႄႇ၊ ထႅင်ႈတၢင်း ယိုၼ်ႈမိုဝ်းႁႃဢမေႇရိၵၢၼ်ႇၼေႃႈ၊ ယိုၼ်ႈဢၢၼ်းဢဝ်ၶႄႇလႄႈဢမေႇရိၵၢၼ်ႇၼႆႉ မႃးပဵၼ်ၽွၼ်းလီတႃႇၵမ်ႇပူးၶျႃး။ ၵမ်းၼႆႉ ပေႃးႁဵတ်းၼၼ်ယဝ်ႉၼႆ ႁုၼ်းသဵၼ်ၼႆႉ ၶိုၼ်းလၢတ်ႈဝႃႈ သင်ဝႃႈမၼ်းပဵၼ်ၶွင်ထႆးတႄႉတႄႉ ၵူၼ်းၸိူဝ်းၼႆႉ လႆႈဝႆႈထႆးမူတ်းယဝ်ႉလေႃႈ။ ယွၼ်ႉပိူဝ်ႈၶဝ်ဢမ်ႇၸႂ်ႈၵူၼ်း ယွၼ်ႉပိူဝ်ႈမၼ်းဢမ်ႇၸႂ်ႈၽႅၼ်ႇလိၼ်ထႆးလႄႈ မိူင်းထႆးၼႆႉ ဢမ်ႇယွမ်းဢွၵ်ႇဝႆႈပၼ်ၶဝ်လႄႈ ဝၼ်းမိူဝ်ႈၼႆႉ ၶမဵၼ်လႅင်ၼႆႉ ထိုင်ဝႆႉတီႈလႂ်ၵေႃႈ ၽႅၼ်ႇလိၼ်ၶမဵၼ်ၼၼ်ႉ ထိုင်တီႈၼၼ်ႈ ယဵၼ်းပဵၼ်ပၢင်တိုၵ်းမႃးၶႃႈၼေႃႈ။ ၼႆႉ ၶဝ်ယုၵ်ႉၼႄတူဝ်တႅၵ်ႈမၼ်း ယုၵ်ႉၼႄတူဝ်တႅၵ်ႈမၼ်း ဢၼ်ႁဝ်းၸႂ်လီၶႃႈၼေႃႈ။ မိူၼ်ၸိူင်ႉတႆးၵေႃႈ မိူၼ်ၼင်ႇၵူႈပွၵ်ႈၼႆႉၼႃႇ တႆးၵေႃႈ မိူဝ်ႈပၢၼ်ၸဝ်ႈၽႃႉ ၸဝ်ႈၶုၼ်သၢင်ႇတူၼ်ႈႁုင်းၶႃႈၼေႃႈ။ မိူဝ်ႈပၢၼ်ၸဝ်ႈၶုၼ်သၢင်ႇတူၼ်ႈႁုင်းၵေႃႈ ၶၢင်ၶဝ်ၵေႃႈ ႁဝ်းပဵၼ်ပီႈပဵၼ်ၼွင်ႉၵၼ်။ မိူဝ်ႈၼၼ်ႉတႄႉ ၶၢင်ၶဝ်မီးတပ်ႉသိုၵ်းၶႃႈၼေႃႈ။ ႁဝ်းၵေႃႈယွၼ်းမိူင်း ယွၼ်းမိူင်းၵေႃႈ မိူဝ်ႈၼၼ်ႉတႄႉၵေႃႈ ၸဝ်ႈၽႃႉၵေႃႈ ပႆႇပၼ်တႄႉတႄႉၵေႃႈ ၵူၺ်းၵႃႈဝႃႈ ဢမ်ႇပၼ်ၵေႃႈ ဢမ်ႇပေႃးမီး ဢမ်ႇၸၢင်ႈထဵင်ဢႃႈ။ ယွၼ်ႉပိူဝ်ႈ သိုၵ်းၶၢင်ၶဝ်ၼႆႉ မိူဝ်ႈပၢၼ်ဢင်းၵိတ်ႉၼႃႇ မိူဝ်ႈပၢၼ်ၵႅပ်ႈပၢၼ်ၼႆႉ ၶဝ်ႁဵတ်းသိုၵ်းၼမ်ၼႃႇၼေႃႈ။ ၶဝ်ၸိူဝ်းၼႆႉ ယင်းလႆႈ ၶဝ်ႁဵတ်းသိုၵ်းၼမ်ၼႃႇ။ ၵူၼ်းၶိူဝ်းၶၢင်ၼႆႉ ၶဝ်လၢတ်ႈဝႃႈ ၵူၼ်းၶိူဝ်းၶဝ်ၼႆႉ ပဵၼ်ၵူၼ်းသုင် တူဝ်သုင် ယဝ်ႉၵေႃႈ ၶဝ်ၼပ်ႉယမ်သႃႇသၼႃႇၶရိတ်ႉ ႁဵတ်းၼၼ်ယဝ်ႉၵေႃႈ ႁူမ်ႈမိုဝ်းတင်းဢင်းၵိတ်ႉၼႆႉ ႁူမ်ႈမိုဝ်းတင်းပၢၼ်မိူင်းၵႅပ်ႈပၢၼ်ၼႆႉ ၸိူဝ်းၼၼ်ႉၼႆႉၵေႃႈ ၶဝ်ႁူမ်ႈမိုဝ်းၵၼ်ၼႃႇၶႃႈၼေႃႈ။ ဝႃႈႁူမ်ႈမိုဝ်းၵၼ်ၼေႃႈ ၵေႃႈ ၶဝ်ၵေႃႈတွၼ်ႈတႃႇတေယူႇလွတ်ႈ ၶဝ်ၵေႃႈတင်ႈတပ်ႉသိုၵ်း မိူဝ်ႈၼၼ်ႉ တႆးႁႂ်ႈမီးတပ်ႉသိုၵ်းၵႅၼ်ႇၶႅင်။ ပေႃးမီးတပ်ႉသိုၵ်းၵေႃႈ ၶၢင်ၼႆႉ ဢဝ်လွင်ႈတၢင်းဢၼ်တီႈဝႃႈ ၶဝ်ယွၼ်းမိူင်းၶၢင်ဢႃႈ ၶဝ်ယွၼ်းတင်ႈၸႄႈမိူင်းၶဝ်။ မိူဝ်ႈၼၼ်ႉတႄႉ မၼ်းတေယူႇ မိူင်းၶၢင်တင်းသဵင်ႈၼႆႉ မိူဝ်ႈပၢၼ်ၸဝ်ႈၽႃႉတႆးမီးတႄႉ မၼ်းတေဢမ်ႇၸႂ်ႈမိူင်းၶၢင်ၶႃႈၼေႃႈ၊ မၼ်းတေပဵၼ်မိူင်းတႆးၵူၺ်း။ မိူဝ်ႈၼၼ်ႉၼႆႉ တႆးဢုပ်ႉပိူင်ႇ